PNI လို့ ခေါ်တယ်။ PNI လို့ ခေါ်တယ်။ ညာမြေက ခေါင်းပေါင်းလေးတွေ။ အဲ့ဒါ နဂါးပေါင်းကြီးတွေ။ ၵမ်းလိုၼ်းမႃး မလေးသျႃးလႄႈထႆးၵေႃႈ ၸၢင်ႈမီးပၼ်ႁႃၵၼ်ၼၼ်ႉၶႃႈၼေႃႈ။ ၸင်ႇဝႃႈ ထႆးၵေႃႈ ဢမ်ႇႁၼ်လီတီႈၼၼ်ႈဝႃႈ ပေႃးၽွမ်ႉတႃႇတေႁဵတ်းသိုၵ်းၵႅတ်ႇၶႄမိူင်းထႆးၼႆ ထႆးၵေႃႈ ယွမ်းႁပ်ႉလႆႈၵူႈၸုမ်း ယွမ်းႁပ်ႉလႆႈၵူႈၶိူဝ်း တွၼ်ႈတႃႇတေပဵၼ်သိုၵ်းၵႅတ်ႇၶႄမိူင်းထႆးလႄႈ ၵူၼ်းမိူင်းထႆးၼၼ်ႉ ၸိုဝ်ႈဝႃႈ တွၼ်ႈတႃႇၶိူဝ်းထႆးၵေႃႈ တေလႆႈၵတ်းယဵၼ် ၵူႈၸၢဝ်းၶိူဝ်းၼႂ်းမိူင်းထႆး 75 လၢၼ်ႉၵေႃႉ လႆႈယူႇလီၵတ်းယဵၼ်။ လိူဝ်ၼၼ်ႉၵေႃႈ တၢင်ႇမိူင်းမႃးယူႇမႃးသၢင်ႈမႃးသဝ်းၵေႃႈ မီးတင်းၼမ်။ မိူၼ်ၸိူင်ႉၼင်ႇ ၵူၼ်းမိူင်းႁူမ်ႈတုမ်တူဝ်ၶႃႈၼႆႉ မႃး 3 လၢၼ်ႉပၢႆ ယူႇၼႂ်းမိူင်းထႆးၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ပေႃးဝႃႈႁဝ်းၶႃႈမႃးတူၺ်းတီႈၼၼ်ႈၼႆ မၼ်းၸၢင်ႈပဵၼ်ဢဵၼ်ႁႅင်းလူင်ၸိူဝ်ႉၸၢတ်ႈဝၢၼ်ႈမိူင်းၼႃႇ။ မိူၼ်ၸိူင်ႉၼင်ႇ ဢၼ်ပီႈၼွင်ႉတဢၢင်းၶႂ်ႈလႆႈဝၢၼ်ႈမိူင်းဝႃႈ ပေႃးၶဝ်ယင်းဢၢၼ်းဢဝ်မိူင်းတႆးၼႆႉ ၸႅၵ်ႇဢွၵ်ႇၵႂႃႇပဵၼ်မိူင်းၶဝ် မိူၼ်ၸိူင်ႉမိူင်းတႆးႁဝ်းၶႃႈ မၼ်းမိူဝ်ႈလဵဝ်ၼႆႉ လႅၼ်လိၼ်ႁဝ်း တိတ်းမိူင်းၶႄႇ တိတ်းမိူင်းၶၢင် တိတ်းမိူင်းယၢင်းလႅင် တိတ်းမိူင်းထႆး တိတ်းမိူင်းလၢဝ်း ၼႂ်းလႅၼ်လိၼ်ႁဝ်း တိတ်းၸိူင်ႉၼၼ်ၼႆႉ ပေႃးဝႃႈ ၶိူဝ်းလႂ်ၶိူဝ်းၼိုင်ႈ ၸႅၵ်ႇဢွၵ်ႇ ၸႅၵ်ႇၼႂ်းမိူင်းႁဝ်းၼႆႉ မၼ်းတေလဵၵ်ႉမႃး ၵႅပ်ႈမႃး ၵႅပ်ႈမႃးၼႆႉ ပေႃးဝႃႈမၼ်းၸႅၵ်ႇဢွၵ်ႇၵေႃႈ ၼႄႈၼွၼ်း မၼ်းတေၵႂႃႇပိုင်ႈဢိင်တၢင်ႇမိူင်းဢႃႉ။ ၵမ်းလိုၼ်းမႃး ၸၢင်ႈၸၼ်ဢဝ်ၶဵၼ်ၼႆႉ ၶဝ်ႈမႃးၸူးႁဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၸၢင်ႈၸွႆႈၵၼ်ၼႃႇ။ မိူၼ်ၸိူင်ႉၼင်ႇ TNLA ၶဝ် ပေႃးဝႃႈၶဝ်ၵူဝ်သုမ်း လွင်ႈဢၼ်ၶဝ်တိုၵ်းသိမ်းလႆႈမႃးၸိူဝ်းၼၼ်ႉ ပေႃးဝႃႈတႆးလုၵ်ႉၶိုၼ်ႈမႃးလႄႈ ၼႂ်းမိူဝ်ႈသူပဵၼ်မိူင်းတႆး ႁဝ်းႁူမ်ႈၵၼ်ၵႅတ်ႇၶႄၽႅၼ်ႇလိၼ်လုၵ်ႈၼႆႉ ပဵၼ်ၶွင်သူၶွင်ႁဝ်း ယူႇႁူမ်ႈၵၼ်ၼႆတႄႉ ဢၼ်ၼႆႉမၼ်းၸၢင်ႈႁဵတ်းႁႂ်ႈ TNLA ၶဝ်မီးႁႅင်းၵေႃႈ ပဵၼ်ၵႂႃႇလႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ပေႃးဝႃႈမၼ်းယင်းတိုၵ်ႉဝႃႈ တႃႇၶိူဝ်းၶိူဝ်းမႂ်းၼႆ သင်ဝႃႈတႆးလႆႈတိုၵ်းၼႆၵေႃႈ TNLA ၶဝ်တိုၼ်းၵိုတ်းပႅတ်ႈႁဝ်းၵူၺ်းၼႃႇ။ သင်ဝႃႈဝႃႉလႆႈတိုၵ်း မိူၼ်ၸိူင်ႉၼင်ႇတႆးႁဝ်းၶႃႈ ထႅင်ႈၸုမ်းၼိုင်ႈၵေႃႈ တေၵိုတ်းဢႃႉၼႃႇ။ မၼ်းတေပဵၼ်ၸိူင်ႉၼၼ် ယွၼ်ႉပိူဝ်ႈႁၢင်ႈ မၼ်းယိူင်းဢၢၼ်းတႃႇၵဝ်ႈတႃႇမႂ်းၵူၺ်းၶႃႈၼႃႇ။ သင်ၸိူဝ်ႉဝႃႈ ယိူင်းဢၢၼ်းတႃႇတေၵႅတ်ႇၶႄၸိုင်ႈမိူင်းႁဝ်းၼႆၼၼ်ႉ ဢမ်ႇၸႂ်ႈဝႃႈ မိူင်းတႆးၼႆႉ တေလႆႈဢဝ်တႆးၵူၺ်းၼႆ ဢၼ်ၼႆႉ ႁဝ်းတႆးဝူၼ်ႉၽိတ်းၶႃႈၼႃႇ။ တႆး မိူင်းတႆးဢၼ်ဝႃႈၼႆႉ မၼ်းမၢႆထိုင်ဝႃႈ ၵူႈၸၢဝ်းၶိူဝ်း မၼ်းမၢႆထိုင်ၸိူဝ်ႉၸၢတ်ႈၼၼ်ႉၶႃႈၼႃႇၼေႃႈ။ ပေႃးၸိူဝ်ႉၸၢတ်ႈမိူင်းၶႄႇၼႆၼႆႉ ပိူၼ်ႈဢဝ်ၶိူဝ်းၶႄႇၶိူဝ်းလဵဝ်ၶႃႈလူးၼႃႇ။ ၵူႈၸၢဝ်းၶိူဝ်း လႆႈယူႇလီၵိၼ်လီ လႆႈယူႇလီၵတ်းယဵၼ်။ ပေႃးဝႃႈႁဵတ်းသိုၵ်းၼႆ ၵူၼ်းၶိူဝ်းလႂ်မီးၼမ်ႉၵတ်ႉၼႆ မၼ်းမီးသုၼ်ႇႁဵတ်းသိုၵ်းလႆႈ။ မိူၼ်ၸိူင်ႉမိူင်းၶႄႇတႄႉ မၼ်းတေလႆႈၶတ်းလိူၵ်ႈတႄႉတႄႉၼၼ်ႉၶႃႈၼေႃႈ။ မၼ်းၸိုဝ်ႈဝႃႈ ပေႃးမေႃပႅၵ်ႇၵွင်ႈၵေႃႈလႆႈဢႃႉၼႆ မၼ်းၸႂ်ႈၸိူင်ႉၼၼ်ၶႃႈလူးၼေႃႈ မိူင်းၶႄႇၶဝ်လႆႈၶႃႈၼႃႇ။ တႄႇဝႃႈ ပေႃးဝႃႈမိူင်းႁဝ်းၶႃႈၵေႃႈ သင်ၸိူဝ်ႉဝႃႈဝၼ်းၼိုင်ႈမႃးၼႆ မိူင်းႁဝ်းလႆႈၵတ်းယဵၼ်လႄႈ ႁဝ်းၽွမ်ႉၵၼ်ၼႆ ဢမ်ႇၸႂ်ႈ ႁဝ်းဢမ်ႇၶႂ်ႈႁဵတ်းသိုၵ်းၵေႃႈ မၼ်းလႆႈဢႃႉ ၸိူင်ႉၼၼ်ၼႆ။ ၵူၼ်းၶႂ်ႈႁဵတ်းသိုၵ်းၼႆႉ မၼ်းၼမ်ယူႇ။ သင်ၸိူဝ်ႉဝႃႈ မၼ်းမီးလၢႆးလႆႈတီႈလီ ၸၢင်ႈပူၵ်းပွင်ပေႃႈမႄႈပီႈၼွင်ႉမၼ်း ၼႃႇ။ ပေႃးဝႃႈလႆႈပဵၼ်မိူၼ်ၸိူင်ႉမိူင်းပိူၼ်ႈၼႆ ပေႃးလႆႈပဵၼ်ၶႃႈရႃႇၸၵၢၼ်ၼႆ ပိူၼ်ႈၸူမ်းၼႃႇ ၶဝ်လူးပဵၼ်ၵူၼ်းႁဵတ်းၵၢၼ်ၼႂ်းလူင်ပွင်ၸိုင်ႈ ၵၢၼ်ၼႂ်းၵၢၼ်ၶုၼ်ၼႆ ပိူၼ်ႈၸူမ်းႁဵတ်းၼႃႇၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တႄႇဝႃႈ မိူင်းႁဝ်းၶႃႈၼႆႉ မၼ်းတိုၵ်ႉလႆႈဝၵ်ႉလႆႈၶၢၼ်း လႆႈတဵၵ်းလႆႈတဵင်ၵၼ်ၼႃႇ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈမၼ်း ႁဝ်းၵႂႃႇႁဵတ်း မၼ်းမီးသုၼ်ႇသင်ၶႃႈလူး၊ မၼ်းမီးသုၼ်ႇဝႃႈ တၢႆတႅၼ်းတၢင်ၸိူဝ်ႉၶိူဝ်းဝၢၼ်ႈမိူင်းဢၼ်ၼႆႉ မၼ်းမီးဢၼ်ၼႆႉလႅၵ်ႈၵူၺ်းၶႃႈၼႃႇ။ မၼ်းမီးတႃႇတေမႃးပူၵ်းပွင်ဢၼႃႇၵၢတ်ႈၸၢတ်ႈပၢၼ်ႁဝ်း မႃးလႅၵ်ႈႁဝ်း မၼ်းမီးၼၼ်ႉၶႃႈၼႃႇ။ ၸင်ႇလႆႈဝႃႈ ၽႂ်ၵေႃႈၵူဝ်ႁဵတ်းသိုၵ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉမၼ်းပဵၼ်တၢင်းယုပ်ႈယွမ်းလူင် ဢဵၼ်ႁႅင်းလူင်ၸိူဝ်ႉၸၢတ်ႈႁဝ်းၶႃႈ။ ပေႃးဝႃႈ တွၼ်ႈတႃႇ မိူဝ်ႈလဵဝ်ၼႆႉ ႁဝ်းတိုၵ်းမႃးလႆႈၸိူင်ႉၼႆ ပေႃးတႆးသူလုၵ်ႉၶိုၼ်ႈတိုၵ်းထႅင်ႈဢၵ်ႇတၢင်းၼိုင်ႈၼႆ ပွင်ႇဝႃႈ တီႈသူၵေႃႈပဵၼ်တီႈႁဝ်း တီႈႁဝ်းၵေႃႈပဵၼ်တီႈသူ ႁဝ်းၵႂႃႇလႆႈၵူႈတီႈၼႃႇ။ ပီႈၼွင်ႉတဢၢင်းၵေႃႈ တင်ႈႁိူၼ်းတင်ႈယေးယူႇလႆႈၵူႈတီႈ၊ ပီႈၼွင်ႉတႆးၵေႃႈ တင်ႈႁိူၼ်းတင်ႈယေးလႆႈယူႇလႆႈၵူႈတီႈလူၺ်ႈ။ ဢမ်ႇၶီႇၼဵၵ်းတဵၵ်းတဵင် ဢမ်ႇပူၼ်ႉပႅၼ်ၵၼ် ၶိူဝ်းၼိုင်ႈလႄႈၶိူဝ်းၼိုင်ႈ ဢမ်ႇၸၢၼ်ႈၸင်းၵၼ် ဢမ်ႇထၢင်ႇလဵၵ်ႉၵၼ် ၶိူဝ်းၼိုင်ႈလႄႈၶိူဝ်းၼိုင်ႈၼႆႉ ဢၼ်ၼႆႉ ႁဝ်းၸၢင်ႈဢွင်ႇပေႉၽူႈၶဵၼ်ၶႃႈ။ ပေႃးႁဝ်းမႃးတူၺ်းလၢႆးဢၼ်ႁဝ်းပီႈၼွင်ႉႁဵတ်းယူႇ ၶၢဝ်းယၢမ်းမိူဝ်ႈလဵဝ် ၵူႈၸၢဝ်းၶိူဝ်းႁဵတ်းယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ တႃႇတေဢွင်ႇပေႉၽူႈၶဵၼ်ၼၼ်ႉ မၼ်းမီးၼႃႇ။ မၼ်းလႆႈၵေႃႈ လႆႈၸူဝ်ႈမၢၼ်ႈၼင်ႈ မိူၼ်ၸိူင်ႉၶႃႈဝႃႈၼႃႇ။ မၼ်းလႆႈၸူဝ်ႈၶၢဝ်းယၢမ်းမၢၼ်ႈၼင်ႈၵူၺ်းၼႃႇ။ ႁဵတ်းႁိုဝ်လႄႈၼႆ မၼ်းၸိူင်ႉထီႇၼႆႉ ၶဝ်တိုၵ်းမႃးလႆႈမွၵ်ႈၵႃႈၼႆႉ သင်ၸိူဝ်ႉဝႃႈ ႁဝ်းဢမ်ႇၸႅၵ်ႇၵၼ်ၼႃႇ ဢမ်ႇထႅၵ်ႇၵၼ်ၼႃႇ တႆးၵေႃႈ လႅင်းလၵ်ႉလွမ်ၵူဝ်ၼႃႇ မိူင်းတႆးတေပဵၼ်မိူင်းပလွင်ၵႂႃႇယဝ်ႉႁႃႉ လွင်ႈၸိူဝ်းၼၼ်ႉ မၼ်းတေၵူဝ်ဝႆႉၶႃႈလူးၼႃႇ။ ၵႃႈၼႆႉ ပေႃးပဵၼ်ၸိူင်ႉၼၼ်ၼႆ မိူၼ်တေႃႇႁႂ်ႈပီႈၼွင်ႉထီႇၼႆႉၶဝ်ၼႆႉ တေႃႇသူႈ တိုၵ်းတေႃးတၢၼ်ႇႁိုဝ်ၵေႃႈယဝ်ႉ လႆႈမႃးၼမ်တၢၼ်ႇႁိုဝ်ၵေႃႈယဝ်ႉ ၶဝ်ၵေႃႈတိုၵ်ႉဝူၼ်ႉတႃႇၶဝ်ဝႆႉၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၵူၼ်းႁဝ်းယူႇၼႂ်းပိုၼ်ႉတီႈၶဝ်ၶႃႈလူး ႁဝ်းၵေႃႈယင်းတိုၵ်ႉမီးလွင်ႈၸႅၵ်ႇၵၼ်ဝႃႈ ၶိူဝ်းၵဝ်ၶိူဝ်းမႂ်းယူႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸိူင်ႉၼႆ မၼ်းပဵၼ်ဢဵၼ်ႁႅင်းလူင်ၸိူဝ်ႉၸၢတ်ႈ မၼ်းပဵၼ်ဢဵၼ်ႁႅင်းတႃႇၶိူဝ်းၽႂ်ၶိူဝ်းမၼ်းၵူၺ်းၼႆ ၵမ်းလိုၼ်းမႃး ၶိူဝ်းၸဝ်ႈၵဝ်ႇၵေႃႈ ဢမ်ႇယူႇလွတ်ႈၼႃႇ။ မိူၼ်ၸိူင်ႉဝႃႈ တပ်ႉသိုၵ်းတႆးဝႃႈ တပ်ႉသိုၵ်းၵဝ် တပ်ႉသိုၵ်းမႂ်းဝႃႈ ႁဝ်းၶႃႈႁၼ်ၸႅင်ႈလႅင်းၶႃႈလူးၼႃႇ။ တႆးၼႆႉမီး ပေႃးႁႅင်းၵၢၼ်မိူင်းၼႆ တႆးၵေႃႈဢမ်ႇၸၢင်ႈတေႃႇသူႈ၊ ႁႅင်းၵၢၼ်သိုၵ်းၼႆၵေႃႈ တႆးၵေႃႈ လႆႈတူၺ်းငဝ်းလၢႆးမၼ်းလၢႆၶႃႈၼႃႇ။ ယွၼ်ႉပိူဝ်ႈသင်ၼႆ မၼ်းဢမ်ႇလႆႈဢိင်ဢၢင်ႈၸိူဝ်ႉၸၢတ်ႈ ပဵၼ်ၵၢၼ်တီႈတင်ႈသေလႄႈတေႃႇသူႈ။ ပေႃးဝႃႈမၼ်းဢၢင်ႈဢိင်ဢဝ်ၸုမ်းၽႂ်ၸုမ်းမၼ်းၼႆ တေႃႇသူႈၼႆလႄႈ ပေႃးၶူဝ်းလၢႆးၵႂႃႇတိုၵ်းၵေႃႈ ၶူဝ်းၶဵဝ်ပႂ်ႉတူၺ်း ပႂ်ႉတူၺ်းမိူဝ်ႈၶူဝ်းလၢႆးလူမ်ႉၼႃႇ။ ပေႃးၶူဝ်းၶဵဝ်ၵႂႃႇတိုၵ်းၵေႃႈ ၶူဝ်းလၢႆးၵေႃႈပႂ်ႉတူၺ်းမိူဝ်ႈၶူဝ်းၶဵဝ်လူမ်ႉ။ ၵမ်းၼႆႉ ပေႃး TNLA ၵႂႃႇတိုၵ်းၵေႃႈ ႁဝ်းၵေႃႈပႂ်ႉတူၺ်း TNLA လူမ်ႉၼႃႇ။ ပေႃး TNLA ထွႆၵႂႃႇၶိုၼ်းယဝ်ႉၼႆ မၢၼ်ႈၶိုၼ်းမီးႁႅင်း ၶိုၼ်းမႃးမၢင်ႇတႆးၼႆၵေႃႈ TNLA ၶဝ်ၶိုၼ်းသၢင်ႈႁႅင်းၶဝ်ၶိုၼ်း။ ၵမ်းၼႆႉ ပေႃးတႆးၶိုၼ်းဢွၼ်ႇဢွၼ်ႇၼႃႇ တႆးၵေႃႈလႆႈၶိုၼ်းဢုပ်ႇ TNLA ၶဝ်ၶိုၼ်းမီးႁႅင်းၵေႃႈ မၢၼ်ႈဢဝ်ၶိုၼ်းၵႂႃႇမၢင်ႇ TNLA ၶဝ်ၶိုၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဢဝ်ၶၢဝ်းယၢမ်းမၼ်းႁိုင်ႁိုင်ဢဝ်ၼႆ လုၵ်ႈလၢၼ်ႁဝ်းၼႆႉ မၼ်းပၢႆႈ မၼ်းယွမ်းၵႂႃႇ ၵမ်းဢိတ်းၵမ်းဢွတ်းၼႆ ၵမ်းလိုၼ်းမႃး ႁဵတ်းႁႂ်ႈၸိူဝ်ႉၸၢတ်ႈႁဝ်းၶႃႈ လူမ်ႉလူင်းၵႂႃႇၼႃႇ ဢမ်ႇတေႃႇသူႈၽူႈၶဵၼ်လႆႈ။ ဢၼ်ၼၼ်ႉ ႁဝ်းသုမ်းတဵမ်တဵမ်ၶႃႈၼႃႇ။ ပေႃးဢၼ်ႁဝ်းလီသေလၢႆတီႈသုတ်းၼႃႇ ႁဝ်းသေလၢႆၵူၼ်းဢၼ်တၢႆၵႂႃႇၼႃႇ။ ႁဵတ်းၸိူင်ႉႁိုဝ်လႄႈဝႃႈၼၼ်လႃႇၼႆ ဢၼ်ၶဝ်လႆႈလူႉလႆႈၵွႆၵႂႃႇၼၼ်ႉၼႆ ဢၼ်ၶဝ်လႆႈႁၢႆလႆႈသုမ်းၵႂႃႇၼၼ်ႉၼႆ ၶဝ်ၼႆႉဢဝ်ဢသၢၵ်ႈလႅၵ်ႈၼႆႉ တွၼ်ႈတႃႇသင်ၼႆ တွၼ်ႈတႃႇလႆႈမႃးလူၺ်ႈဝၢၼ်ႈမိူင်း။ ၵူၺ်းၵႃႈ ၵၢၼ်ဢၼ်ၽူႈၼမ်းႁဝ်း ၶိူဝ်းၼိုင်ႈလႄႈၶိူဝ်းၼိုင်ႈ ႁဵတ်းယူႇၼၼ်ႉ မၼ်းဢမ်ႇၸႂ်ႈၼႅဝ်းတၢင်းတႃႇလႆႈဝၢၼ်ႈမိူင်း၊ မၼ်းလုၵ်ႉၶိုၼ်ႈမႃးပဵၼ်လွင်ႈတိုၵ်းယိုဝ်းၵၼ်ၼႆ ပဵၼ်လွင်ႈသုၵ်ႉယုင်ႈၼႂ်းမိူင်းၼႆ ၵမ်းလိုၼ်းမႃးၵေႃႈ မၼ်းၶိုၼ်းမွတ်ႇလူင်းၵႂႃႇၶိုၼ်းၵူၺ်း။ ပေႃးဝႃႈ ၸဝ်ႈဢႃႇၼႃႇၽၢႆႇတၢင်းမၢၼ်ႈၶဝ်ႁၼ်ဝႃႈ ၸၢဝ်းၶိူဝ်းၶဝ်ၼႆႉ ႁိုဝ်ၵေႃႈယဝ်ႉ တိုၼ်းဢမ်ႇပၼ်ၶဝ်ပဵၼ်ၽၢႆႇဢွင်ႇပေႉ။ မၢၼ်ႈၶဝ်ၵေႃႈ ပေႃးဝႃႈမၼ်းၽၢႆႇလႂ်ၵေႃႈ ဢမ်ႇဢွင်ႇပေႉလႆႈၼႆ မၢၼ်ႈၼင်ႇၵၼ် ၸၢင်ႈၶိုၼ်းယိပ်းမိုဝ်းၵၼ်။ မၢၼ်ႈၼင်ႇၵၼ် ဢမ်ႇယိပ်းမိုဝ်းၵၼ်လႆႈၵေႃႈ ၸၢင်ႈၵႂႃႇယိပ်းမိုဝ်း မိူၼ်ၸိူင်ႉၼင်ႇ ၶႄႇၶဝ် ရတ်ႉသျႃး ဢိၼ်းတီးယႃးၶဝ် ယဝ်ႉၵေႃႈ ပဵၼ်ဢဵၼ်ႁႅင်းလူင်ဢၼ်ၼိုင်ႈၼႆ မၢၼ်ႈၼင်ႇၵၼ်ၵေႃႈ မၢင်ၵၼ် ၸၢဝ်းၶိူဝ်းၼင်ႇၵၼ်ၵေႃႈ မၢင်ၵၼ်ၼႆ ၵမ်းလိုၼ်းမႃး ဢၼ်ဢွင်ႇပေႉၼၼ်ႉ မၼ်းပဵၼ်ၽၢႆႇသိုၵ်းမၢၼ်ႈၶိုၼ်းၵူၺ်းၼႃႇ၊ မၼ်းပဵၼ်ၽၢႆႇသိုၵ်းမၢၼ်ႈၶိုၼ်းၵူၺ်း။ မိူၼ်ၸိူင်ႉၸၢဝ်းၶိူဝ်းၸိူဝ်းၼႆႉ တိုၵ်းဢဝ်ၸုမ်းၽႂ်ၸုမ်းမၼ်း ၸုမ်းၵဝ်ၸုမ်းမႂ်းၼႆ ၶႅင်ႈၼႆ မၼ်းၸၢင်ႈသဵင်ႈ ငိုၼ်းၼႆ မၼ်းၸၢင်ႈသဵင်ႈ ၶဝ်လူဝ်ႇဢဝ်ၶၢဝ်းယၢမ်းယၢဝ်းၼႆ ၵူၼ်းမိူင်းၵေႃႈၸၢင်ႈတုၵ်ႉၶ။ ပေႃးၵူၼ်းမိူင်းၵေႃႈတုၵ်ႉၶတႄႉ မၼ်းၵေႃႈပၢႆႈတႄႉ ၵူၼ်းႁဵတ်းၶဝ်ႈႁဵတ်းၼမ်ႉၵေႃႈဢေႇလူင်း။ ၵမ်းၼႆႉ ပေႃးသိုၵ်းၶဝ်တိုၵ်းတႄႉ တၢႆတႄႉၼႆ ၵမ်းၼႆႉ ဢၼ်တေၶႂ်ႈၶိုၼ်းၵႂႃႇႁဵတ်းထႅင်ႈၵေႃႈ မၼ်းဢိမ်ႇမိူဝ်ႇ ယွၼ်ႉပိူဝ်ႈ မၼ်းႁႃတၢင်းၼႃႈ ၵေႃႉဢၼ်ၵႂႃႇၼၼ်ႉ မၼ်းၵေႃႈတၢႆလၢႆလၢႆ ဢမ်ႇလႆႈသင်မႃး။ ၵေႃႉဢၼ်ယူႇတၢင်းလင် တေသိုပ်ႇၵႂႃႇပုတ်ႈၵေႃႈ ဢမ်ႇၶႂ်ႈပုတ်ႈဢႃႉ ယွၼ်ႉဝႃႈ မၼ်းဢမ်ႇႁၼ်တီႈတိူဝ်းတွၼ်းမၼ်းၼႃႇ။ တိုၵ်းလႆႈမႃး ပိူၼ်ႈၸႂ်ႉထွႆ၊ တိုၵ်းလႆႈမႃး ပိူၼ်ႈၸႂ်ႉထွႆၼႆ သမ်ႉတေတိုၵ်းႁဵတ်းသင်။ မၼ်းမီးၵႂၢမ်းထၢမ်ၸိူင်ႉၼႆမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ဢၼ်ၼႆႉမၼ်းပဵၼ်ၵၢၼ်ဢၼ်လူႉသုမ်းၵၢၼ်ၸိူဝ်ႉၸၢတ်ႈႁဝ်းၶႃႈတႄႉတႄႉၶႃႈ။ တႄႇဝႃႈ လၢႆလၢႆမိူင်းၼႃႇၼႆ ႁဝ်းၶႃႈၶိုၼ်းမႃးယုၵ်ႉတူဝ်တႅၵ်ႈမၼ်း မိူင်းၵမ်ႇပူးတီးယႃး မိူဝ်ႈၶဝ်ပဵၼ်ၶမဵၼ်လႅင်လႄႈ ၶမဵၼ်လမ် မၢင်ၵၼ်ၼၼ်ႉၼႆႉ ၶမဵၼ်လႅင်ၼႆႉ တေႃႇသူႈတႄႉတႄႉဝႃႈဝႃႈ ၶႃႈၶမဵၼ်လမ်တၢႆၵေႃႈၼမ်၊ ၶမဵၼ်လမ်တၢႆ ၶမဵၼ်လမ်ၼႆႉၵေႃႈ ၶႃႈတၢႆပႅတ်ႈၶမဵၼ်လႅင်ၵေႃႈၼမ်။ ၵမ်းလိုၼ်းသုတ်းမႃးၼၼ်ႉ ၶမဵၼ်လႅင်ၼႆႉ တၢႆလၢႆလၢႆၵေႃႈ ဢမ်ႇလႆႈသင်ၶႃႈၼႃႇ။ ၵူၼ်းယႂ်ႇၵူၼ်းလူင် တူၵ်းၶွၵ်ႈမူတ်း။ ဢဝ်ၶမဵၼ်လမ်ၼႆႉ ပဵၼ်ၽၢႆႇပေႉၶႃႈ။ မိူၼ်ၸိူင်ႉၼင်ႇ ႁုၼ်းသဵၼ်ၼႆႉ ၼပ်ႉတင်ႈတႄႇၼၼ်ႉမႃးၵေႃႈ ႁုၼ်းသဵၼ်ၼႆႉ ယိပ်းဝႆႉတႄႉတႄႉ။ တေႃႇႁႂ်ႈမီးလၢႆၽၢႆႇမႃးတေႃႇသူႈႁုၼ်းသဵၼ်ၵေႃႈ ဢမ်ႇပေႉႁုၼ်းသဵၼ်လႆႈ။ ယွၼ်ႉပိူဝ်ႈသင်ၼႆ လၢႆလၢႆမိူင်း မိူင်းႁိမ်းႁွမ်းၼၼ်ႉ ႁၼ်ဝႃႈ ပေႃးဝႃႈၵႂႃႇပၼ်ႁႅင်းၽၢႆႇဢၼ်ဢွၼ်ႇဢွၼ်ႇၼၼ်ႉ မၼ်းတေႁဵတ်းႁႂ်ႈမိူင်းလုၵ်ႈၼၼ်ႉ ဢမ်ႇၵတ်းယဵၼ်ၵူၺ်းၼႆ။ ပၼ်ႁႅင်းၽၢႆႇဢၼ်မီးႁႅင်းၼၼ်ႉ ၽၢႆႇဢၼ်မီးႁႅင်းၼၼ်ႉ တေႁဵတ်း တေၵုမ်းၵမ် ႁႂ်ႈဝၢၼ်ႈမိူင်းၵတ်းယဵၼ်လႆႈ။ ၼၼ်ႉၼႃႇ ၶႃႈယူႇၼႆႉ တူဝ်တႅၵ်ႈမၼ်းၶႃႈၼႃႇ။ မိူင်းၵမ်ႇပူးတီးယႃး ပဵၼ်ၸိူင်ႉၼၼ်ၶႃႈ။ မိူဝ်ႈတၢင်းၼႆႉ ၶမဵၼ်လႅင်ၼႆႉ ပေႉၶမဵၼ်လမ်ၶဝ်လူး ၶႃႈၶမဵၼ်လမ်ၵေႃႈ တၢႆၼမ်ၼႃႇၼႃႇ။ ၵူၺ်းၵႃႈ ၼွၵ်ႈမိူင်းၼႆႉ လၢႆလၢႆမိူင်းၼႆႉ ဢမ်ႇႁၼ်လီလွၵ်းလၢႆးႁဵတ်းသၢင်ႈၶွင်ၶမဵၼ်လႅင် ၸင်ႇဝႃႈ ဢွၼ်ၵၼ်ၸွႆႈၶမဵၼ်လမ်ၼႃႇ။ ၵမ်းၼႆႉ ၶမဵၼ်လမ်ပဵၼ်ၽၢႆႇပေႉဢဝ် ပေႃးၼႆၸိုင် မၼ်းမီးဢႃႇၼႃႇမႃးၼႆ ၶမဵၼ်လႅင်ၼၼ်ႉ ယူႇတီႈလႂ် ၶမဵၼ်လမ် တႃႇပႅတ်ႈ တႃႇပႅတ်ႈ လႆႈပၢႆႈၼႃႇ ဢမ်ႇပၢႆႈၵေႃႈတၢႆ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ၵမ်းလိုၼ်းသုတ်းမႃးၼႆႉ လၢႆလၢႆမိူင်း ၸိူဝ်းဢၼ်ပိူၼ်ႈၸွႆႈၶမဵၼ်လမ်ၼၼ်ႉၵေႃႈ ပိူၼ်ႈပၼ်ႁႂ်ႈၶမဵၼ်လႅင်ၼႆႉ လုၵ်ႉလႆႈၶိုၼ်းၼေႃႈ။ ၵမ်းၼႆႉ မီးပိူၼ်ႈႁၼ်လီၼိူဝ်ၶမဵၼ်လမ်သေတႃႉၵေႃႈ ဢမ်ႇၸၢင်ႈၵႂႃႇၸွႆႈၽၢႆႇဢၼ်ႁႅင်းဢူၼ်ႈႁႅင်းဢွၼ်ႇ ယွၼ်ႉဝႃႈ ပေႃးဝႃႈမၼ်းတေၵႂႃႇၸွႆႈၽၢႆႇႁႅင်းဢူၼ်ႈႁႅင်းဢွၼ်ႇၼႆ တေႁဵတ်းႁႂ်ႈမိူင်းလုၵ်ႈၼၼ်ႉ သုၵ်ႉယုင်ႈၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ၽၢႆႇၶဝ်ၵေႃႈႁွင်ႉ ပၶူပ်းပၶွင်ႈၼႆ မၼ်းၸင်ႇဝႃႈ ၼင်ႇႁိုဝ်မိူင်းလုၵ်ႈၼႆႉ တေဢမ်ႇလူႉလႅဝ်ၵူၼ်ႇပင်းၵႂႃႇ ၼင်ႇႁိုဝ်တေမီးလူင်ပွင်ၸိုင်ႈၼႆ ၶဝ်ၵေႃႈၸုၵ်းယူႇၽၢႆႇၸဝ်ႈဢႃႇၼႃႇပႅတ်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူၼ်ၸိူင်ႉမိူင်းႁဝ်းၶႃႈၸိူဝ်းၼႆႉ ဢမေႇရိၵၢၼ်ႇၵေႃႈဝႃႈမႃးႁိုင်ၼႃႇယဝ်ႉ ဝႃႈမၢၼ်ႈၼႆႉၽိတ်းဢႃႈၼႃႇ။ ယူးရူပ်ႉၶဝ်ၵေႃႈဝႃႈမႃးႁိုင်ၼႃႇယဝ်ႉ ဝႃႈမၢၼ်ႈၼႆႉၽိတ်းဢႃႈ။ ဢင်းၵိတ်ႉၼႆႉပဵၼ်တူဝ်လီဢႃႈ ဢင်းၵိတ်ႉၼႆႉပဵၼ်တူဝ်သၢင်ႈပၼ်ႁႃမၼ်းပိူၼ်ႈမူတ်းဢႃႈ။ ဢင်းၵိတ်ႉၵေႃႈဝႃႈမၢၼ်ႈၼႆႉၽိတ်းဢႃႈ ၸွင်ႇဢင်းၵိတ်ႉမႃးႁဵတ်းသင်သေပွၵ်ႈၼႃႇ။ ႁႂ်ႈပေႃးဝႃႈ ၸၢဝ်းၶိူဝ်းလူင်ၵွင်ႈၵၢင်ၵေႃႈ တေၸွႆႈဢႃႈၼႃႇ။ လူဝ်ႇၶိူင်ႈမိၼ် တေၶၢႆႈမႅင်ႇဢၼ်ၼႆႉ ၸွင်ႇႁတ်းၶႃႈ ဢမ်ႇႁတ်းၶႃႈ။ ယွၼ်ႉဝႃႈ ယွၼ်ႉပိူဝ်ႈၽၢႆႇၼိုင်ႈ လႆႈလူင်ပွင် ပဵၼ်လူင်ပွင်ၸိုင်ႈဝႆႉဢႃႈ။ ဢမ်ႇႁၼ်လီၵေႃႈ မွၵ်ႈသၢၼ်ၶတ်း ဢမ်ႇႁၼ်လီၵေႃႈ မွၵ်ႈပိုၵ်းပၢႆးမၢၵ်ႈမီး ဢၼ်ၼၼ်ႉၵူၺ်းၼႃႇ။ ၵူၺ်းၵႃႈဝႃႈ မိူင်းဢၼ်ႁၼ်လီလႆႈၵိၼ်ၸွမ်း မိူၼ်ၸိူင်ႉၶႄႇ ရတ်ႉသျႃး ဢိၼ်းတီးယႃးၶဝ် ၸိူဝ်းၼႆႉ ပိူၼ်ႈယင်းၸွႆႈထႅမ်သိုၵ်းမၢၼ်ႈလႄႈ ၵႃႉၶၢႆတေႃႇသိုၵ်းမၢၼ်ႈၼႃႇ။ ယဝ်ႉၵေႃႈ ၶၢႆၶူဝ်းၶွင်ပၼ် မၢၵ်ႇမိုဝ်းၸိုၼ်းယၢမ်း လၢႆၸိူဝ်ႉလၢႆလွင်ႈ ပၼ်ငိုၼ်းၵူႈ လၢႆၸိူဝ်ႉလၢႆဢၼ်။ တႄႇဝႃႈ ၵမ်းလိုၼ်းမႃးၼႆႉ ပိူၼ်ႈၸုၵ်းယူႇၽၢႆႇၽူႈမီးႁႅင်းၵူၺ်း။ တႄႇဝႃႈ ၸၢဝ်းၶိူဝ်းၶဝ်သမ်ႉ လုၵ်ႉၶိုၼ်ႈတေႃႇသူႈသိုၵ်းမၢၼ်ႈလူၺ်ႈ ဢဝ်ၸုမ်းၵဝ်ၸုမ်းမႂ်းတေႃႇသူႈၼႆ မိူၼ်ၸိူင်ႉႁဝ်းလႄးၵၼ်လုၵ်ႉၵၼ်ၼေႃႈ။ ပၢတ်ႈၼႆႉ မိူဝ်းလုၵ်ႉလႄႈ ထႅင်ႈပွၵ်ႈၼႆႉ ၵဝ်တေလုၵ်ႉ။ မိူဝ်ႈၼၼ်ႉ မႃးပၢၼ်သီႇပၢၼ်ၶႃႈလူး။ မိူဝ်ႈၵူႈပွၵ်ႈၼႆႉ RCSS ၼႆႉ တိုၵ်း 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 ၶၢင် ၶျၢင်း ယၢင်း မွၼ်း ယၶႅင်ႇ ၵူႈၸၢဝ်းၶိူဝ်း ၼႂ်းမိူင်းတႆး ၵိုတ်းပႅတ်ႈမူတ်း။ မီး RCSS ၸုမ်းလဵဝ်ၶႃႈ။ မၼ်းတိုၵ်းမႃးၼႆႉ ၶၢဝ်းတၢင်း 20 ပီပၢႆ လူမ်လူမ်ဢႃႈ။ ၶႂ်ႈဝႃႈ တိုၵ်းၵူႈလိူၼ်ၵူႈဝၼ်းဢႃႈ 20 ပီပၢႆၼႃႇ။ ၵမ်းၼႆႉ RCSS မၼ်းတိုၵ်းဢဝ်ဝၼ်းမိူဝ်ႈၼႆႉ ၸိူဝ်းဢၼ် TNLA ၶဝ်ၼၼ်ႉ ႁွမ်ႁႅင်းမႃး ၶၢဝ်းတၢင်းလၢႆပီမႃးၼၼ်ႉ ၶဝ်တိုၵ်း တိုၵ်း တိုၵ်း လႆႈမႃး။ ၵမ်းၼႆႉ RCSS ၵေႃႈ ပႂ်ႉတူၺ်း၊ ဝၢၼ်ႈႁႆးၵေႃႈ ပႂ်ႉတူၺ်းၼႃႇ၊ လၢႆလၢႆၸုမ်းၵေႃႈ ပႂ်ႉတူၺ်း၊ ဝႃႉၵေႃႈ ပႂ်ႉတူၺ်း၊ ဝႃႉလႆႈ တင်းတူၺ်းတင်းၵႂႃႇၼေႃႈ။ ပေႃးႁဵတ်းၸိူင်ႉၼၼ်ၼႃႇ ၼႂ်း TNLA ၶဝ်ၼႆႉ ၵႂႃႇ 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 ၵေႃႈႁႅင်းတိူၵ်ႈဢဝ်ၼႃႇ ၵမ်းၼႆႉၼႃႇ။ ၶႄႇၵေႃႈ မိပ်ႇထႅင်ႈတၢင်းၵၢၼ် ပေႃးဝႃႈ မိူဝ်ႈလဵဝ်ၼႆႉ ပေႃးပဵၼ်ၸၢဝ်းပလွင် တဢၢင်းၼႆ ၶၢမ်ႈမႃးတၢင်းဢွၵ်ႇၶူင်း ယင်းဢမ်ႇမႃးလႆႈၼႃႇ ၼႃႇ။ ၶၢမ်ႈၶူဝ်တႃႈၵေႃႈမႃးၵေႃႈ ယင်းဢမ်ႇၶၢမ်ႈလႆႈၼႃႇ။ မိူဝ်ႈလဵဝ် ပေႃးတူၺ်းမႃး ပွင်ႇတိၼ်ႇပဵၼ်ပလွင်ဝႃႈ ပဵၼ်ၵူဝ်းၵၢင်ႉဝႃႈၼႆ ပၢႆႈ ဢမ်ႇၵႂၢင်ႈလႆႈလႄႈ ၵမ်းၼႆႉၼႃႇ။ ယူႇဝႆႉၼႂ်းပိုၼ်ႉတီႈၵေႃႈ ပေႃးပဵၼ်ၸိူင်ႉၼၼ် တေႁဵတ်းႁိုဝ် သၢင်ႈပၢႆးမၢၵ်ႈမီး လိူဝ်သေ ၽုၵ်ႇယႃႈၽုၵ်ႇၽိၼ်ၶႃႈ။ ၽုၵ်ႇယႃႈၽုၵ်ႇၽိၼ် ဢဝ်တႄႉ ၶၢႆပၼ်ၽႂ်ၶႃႈ၊ ၶၢႆပၼ်ၶိုၼ်း ၵူၼ်းၼႂ်းမိူင်းၸဝ်ႈၵဝ်ႇ။ ၵူၼ်းၼႂ်းမိူင်းၸဝ်ႈၵဝ်ႇ မၵ်ႉယႃႈမၵ်ႉၽိၼ် ႁဝ်းၵွတ်ႇၽၢၼ်ထႅင်ႈၼႃႇ။ ၵမ်းၼႆႉ ႁဵတ်းသိုၵ်းၵေႃႈ မီးငိုၼ်းၶႃႈ၊ ၵႂႃႇႁဵတ်းသိုၵ်းၵေႃႈ မီးငိုၼ်း ယွၼ်းၵိၼ်ၽႂ်ၶႃႈ။ ၵမ်းၼႆႉ ၵေႃႈလႆႈယွၼ်းၵိၼ်ၵူၼ်းမိူင်းၶႃႈၼႆႉ။ ၵူၼ်းမိူင်းၵေႃႈ သမ်ႉမီးလၢႆးလႆႈသင်၊ ၵမ်းဝႃႈ သၢင်ႈၶွၼ်ႇၶူဝ်းၶဵဝ် သၢင်ႈၶွၼ်ႇၶူဝ်းလၢႆး သၢင်ႈၶွၼ်ႇမၢၼ်ႈ သၢင်ႈၶွၼ်ႇပျီႇတူႉၸိတ်ႉ သၢင်ႈၶွၼ်ႇ TNLA သၢင်ႈၶွၼ်ႇၵူဝ်းၵၢင်ႉ သၢင်ႈၶွၼ်ႇၼႆႉ သလူႇသၢင်ႈၵူႈတၢင်း ၵမ်းၼႆႉၼႃႇ။ လၢႆးလႆႈသမ်ႉမီးၼႃႇ၊ လိူဝ်သေလၢႆးလႆႈ မီးလုၵ်ႈလၢင်း မၢင်ၵေႃႉ ပေႃႈမႄႈမၢင်ၵေႃႉ ပႆႇၸပ်းယႃႈၸပ်းၽိၼ်ႇပႅတ်ႈၼႆႉ တေႁႂ်ႈပူၵ်းပွင်ၽွၵ်ႈတူဝ်ၵဝ်ႇၶႃႈ ၵမ်းၼႆႉ။ ပေႃးဢမ်ႇၸၢင်ႈပူၵ်းပွင်ၽွၵ်ႈတူဝ်ၵဝ်ႇဢႃႈ ၵေႃႈလႆႈႁႃလွၵ်းလၢႆးပၢႆႈၼႃႇ။ ၵဝ်ၵေႃႈပၢႆႈ မႂ်းၵေႃႈပၢႆႈ ၵဝ်ၵေႃႈပၢႆႈ မႂ်းၵေႃႈပၢႆႈ။ သိုၵ်းႁဝ်းၵေႃႈ ၵမ်းလိုၼ်းမႃး လႆႈၶၢႆၵိၼ်ၶိုၼ်း ထိူၼ်ႇၶိူဝ်းပႃႇမႆႉႁဝ်းဢႃႈ။ မီးႁႅင်းတႃႇတေတေႃႇသူႈၽူႈၶဵၼ်ၶႃႈ ၵမ်းၼႆႉၼႃႇ။ ဢဝ်ဝႃႈ ၵမ်းလိုၼ်းမႃး တေလႆႈထွႆၶိုၼ်းၵူၺ်း။ ၽူႈၶဵၼ်ၼၼ်ႉသမ်ႉ မီးငိုၼ်းၵႂႃႇၵူႈမၢၼ်ႈတၢင်းၵေႃႈလႆႈ၊ မီးငိုၼ်းၵႂႃႇဢဝ်ၵွင်ႈမႃးၵေႃႈ ၸွင်ႇလႆႈၸၢႆႇၶိုၼ်းတီႈလင်ၵေႃႈလႆႈ။ သူမႃးၶုတ်းၶမ်းလႄႈ ႁဝ်းပၼ်ၶၢဝ်းတၢင်း 10 ပီ 20 ပီ၊ သူမႃးၶုတ်းထၢၼ်ႇႁိၼ်လႄႈ ႁဝ်းပၼ်ၼႆႉ ပိူၼ်ႈဝႃႈ သမ်ပထၢၼ်ၵၼ်ၼေႃႈ၊ မိူၼ်ၸိူင်ႉဝႃႈ ပၼ်ဢၶႂၢင်ႉမၼ်းၼႃႇ၊ ပၼ်ဝႂ်ဢၶႂၢင်ႉမၼ်းၼႃႇ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ လၢႆးၵၢၼ်တေႃႇသူႈၸၢဝ်းၶိူဝ်းၶဝ်ၼႆႉ ပေႃးဢၼ်တီႈပူၼ်ႉမႃးလႄႈ မိူဝ်ႈလဵဝ်ႁဵတ်းယူႇၼႆႉ တႃႇတေပေႉသိုၵ်းမၢၼ်ႈဢမ်ႇမီး။ ပေႃးႁဵတ်းၸိူင်ႉၼၼ်သေ ၵူဝ်းၵၢင်ႉၵေႃႈ လႆႈၶိုၼ်းထွႆၶိုၼ်း ယူႇတီႈယူႇၵဝ်ႇမၼ်းၼႃႇ။ ဢၼ်တၢႆၶႃႈလူး သုမ်းလၢႆ။ TNLA ၵေႃႈ လႆႈၶိုၼ်းထွႆၶိုၼ်း ယူႇတီႈယူႇၵဝ်ႇမၼ်းဝႃႈ။ ပေႃးထႃႈဢၼ်လႆႈထွႆၶိုၼ်း တီႈယူႇၵဝ်ႇဝႆႉ ၸင်ႇၶႃႈၶၢမ်ႇတုၵ်ႉၶသင်၊ ယူႇတီႈယူႇၵဝ်ႇၼၼ်ႉၼႆႉ ပူၵ်းပွင်တီႈယူႇၵဝ်ႇၼၼ်ႉ ႁႂ်ႈဢမ်ႇလီၶႃႈလႃႈ။ ႁူမ်ႈလူင်ပွင်ၸိုင်ႈသိုၵ်းမၢၼ်ႈၼႆႉ ၵႃႉၵႃႉၶၢႆၶၢႆ ႁႂ်ႈဢမ်ႇလီၶႃႈလႃႈ။ ယွၼ်ႉပိူဝ်ႈဢမ်ႇၶႂ်ႈႁူမ်ႈသိုၵ်းမၢၼ်ႈၼႆ ၸင်ႇလႆႈလုၵ်ႉၶိုၼ်ႈတေႃႇသူႈ။ ၵူၺ်းၵႃႈ ပေႃးထိုင်ၶၢဝ်းယၢမ်းလုၵ်ႉၶိုၼ်ႈတေႃႇသူႈမႃး တေႃႇသူႈတႃႇၶိူဝ်းၵဝ်ၶိူဝ်းမႂ်း ၸုမ်းၵဝ်ၸုမ်းမႂ်း မၼ်းတေၵႂႃႇတီႈလႂ်မႃးပေႉ ဢမ်ႇပေႉသိုၵ်းမၢၼ်ႈလႆႈ ဢမ်ႇပေႉၽူႈၶဵၼ်လႆႈဢႃႈ။ ၸင်ႇဝႃႈ ႁဝ်းၶႃႈမႃးတူၺ်းၸိူင်ႉၼႆယဝ်ႉၼႆ သင်ၸိူဝ်ႉဝႃႈ ဝၼ်းမိူဝ်းၼႃႈ ၶိုၼ်းလႆႈထွႆၶိုၼ်း တီႈယူႇၵဝ်ႇဝၼ်းၼႆႉၸိုင် ဢၼ်တေမႃးႁဵတ်းသၢင်ႈၶိုၼ်းတၢင်းၼႃႈၼၼ်ႉ ၸွင်ႇမၼ်းတေမီးႁႅင်း၊ ႁႅင်းတူဝ်မီး ႁႅင်းၸႂ်မီး ႁႅင်းငိုၼ်းမီး ၼႃႇ။ ၵမ်းလိုၼ်းမႃးၵေႃႈ ႁဵတ်းသိုၵ်းယိပ်းၵွင်ႈသၢင်ႈလၢဝ်း သၢင်ႈလၢဝ်း ၼႂ်းဝၢၼ်ႈၼႂ်းမိူင်းဢႆႈ ၵမ်းၵႂႃႇပေႉၵိၼ်ၵူၼ်းမိူင်းတၢင်းတၢင်းဢႆႈ ၼႃႇလိူဝ်ၸူၼ်ထႅင်ႈဢႃႈ ၼႃႇ။ ၸင်ႇဝႃႈၸိူင်ႉၼၼ်ၼႆ ၸၢဝ်းၶိူဝ်းၶဝ်ၵူၼ်းလူင် ယႃႇပေဢဝ်ဢသၢၵ်ႈမၼ်းယႂ်ႇၵူၺ်း ဢၼ်ဝႃႈၵူၼ်းလူင်ၼႆႉ လူဝ်ႇဢဝ်ၺၢၼ်ႇပဵင်းပိင်ႇၺႃႇတၢင်းႁူႉမၼ်းယႂ်ႇ ၼႃႇ ႁူမ်ႈႁွမ်းၵၼ်ႁႂ်ႈလႆႈ။ မိူဝ်ႈလဵဝ်ၼႆႉ မၼ်းပႆႇတူၵ်းလိုၼ်းသင် ၸိူဝ်းဝႃႈၶႂ်ႈႁူမ်ႈႁွမ်းၵၼ် ဢၼ်ႁဝ်းယၢမ်ႈတိုၵ်းၵၼ်မႃးၸိူဝ်းၼၼ်ႉ လိုမ်းပႅတ်ႈလႃႈ မၼ်းပဵၼ်သင် ၼႃႇ။ ဢၼ်ပၢၼ်လင်ၼၼ်ႉ ႁဝ်းဝႃႈမၼ်းႁိုင်ၼႃႇ မၼ်းၼၢၼ်းၼႃႇၼႆ မၼ်းဢမ်ႇယၢဝ်းၼၢၼ်းတၢၼ်ႇတၢင်းၼႃႈ ၼႃႇ မၼ်းယၢဝ်းၵႆတၢၼ်ႇတၢင်းၼႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်တၢင်းၼႃႈၼၼ်ႉ သင်ၸိူဝ်ႉဝႃႈႁဝ်းႁူမ်ႈၵၼ်လႆႈၼႆ တီႈပူၼ်ႉမႃးၼၼ်ႉ ႁဝ်းပဵၼ်ဢၼ်ငိူဝ်ႈလၢႆလၢႆယဝ်ႉဢႃႈ ၼႃႇ။ ၵူၼ်းၼႆႉ ပေႃးဢမ်ႇပႆႇငိူဝ်ႈတၢင်း မၼ်းၵေႃႈဢမ်ႇယၢမ်ႈလႅတ်း ၼႃႇ။ မိူဝ်ႈလဵဝ်ၼႆႉ မိူဝ်ႈပူၼ်ႉမႃးၵေႃႈငိူဝ်ႈ မိူဝ်ႈလဵဝ်ၵေႃႈတိုၵ်ႉသိုပ်ႇငိူဝ်ႈ သိုပ်ႇၵႂႃႇတၢင်းၼႃႈၵေႃႈ တိုၵ်ႉတေငိူဝ်ႈ ပေႃးၼႆတႄႉၵေႃႈ မိူၼ်တင်းဝႃႈ ႁဵတ်းမႃးၵေႃႈ ႁဵတ်းပၼ်သိုၵ်းမၢၼ်ႈၵူၺ်း ၼႃႇ ႁဵတ်းပၼ်သိုၵ်းမၢၼ်ႈၵူၺ်း။ ၵမ်းလိုၼ်းမႃး ၵူၼ်းမိူင်းၼႆႉ မၼ်းတိူဝ်းၶႃႈလူး။ ၵႂႃႇမိူင်းထႆးၵေႃႈ ပိူၼ်ႈႁဵတ်းပၼ်ဝတ်းပၼ်ဝႂ်၊ ၵႂႃႇမိူင်းၶႄႇၵေႃႈ ပိူၼ်ႈပိၵ်ႉ ၼႃႇ။ ၵူၼ်းၼႆႉ မၼ်းၵိူတ်ႇၵူႈဝၼ်းၼႃႇ ၼႃႇ။ ဢၼ်တၢႆၵေႃႈ တၢႆၵူႈဝၼ်း၊ ဢၼ်တၢႆၼႆႉ မၼ်းတၢႆဢေႇၼႃႇ ၼႃႇ။ ပေႃးမၼ်းတၢႆ 1000 မၼ်းၵိူတ်ႇမႃး 10000 100000 ၼေႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းၶႄႇၼႆႉ ၵူၼ်းၶဝ်ၼမ်မႃး ၼမ်မႃးတိၵ်းတိၵ်းၼႆႉ ၶဝ်တေၵႂႃႇယူႇတီႈလႂ်ၶႃႈ။ ၶဝ်ၵႂႃႇလႆႈပၢႆႈမႃးယူႇမိူင်းႁဝ်းၶႃႈ ဢၼ်ၵူၼ်းႁဝ်းၶႃႈဢေႇၼၼ်ႉၼႃႇ ၼႃႇ။ မိူင်းႁူမ်ႈတုမ်တူႉၼႆႉ ၽႅၼ်ႇလိၼ်ႁဝ်းၼႆႉ ၵႂၢင်ႈယႂ်ႇၼႃႇ ၵႂၢင်ႈယႂ်ႇလိူဝ်မိူင်းထႆးထႅင်ႈလူးၵွၼ်ႇ ၼႃႇ။ ၵမ်းၼႆႉ မိူင်းႁဝ်းၶႃႈၼႆႉ တိတ်းၸပ်းမိူင်းမႁႃႇဢမ်းၼၢတ်ႈလူင်တင်းလၢႆ ၵူၺ်းၵႃႈ ႁဝ်းၵူၼ်းႁဝ်းသမ်ႉလႆႈပၢႆႈဢွၵ်ႇတိၵ်းတိၵ်း။ မိူင်းပိူၼ်ႈ မိူၼ်ၸိူင်ႉၼင်ႇ ဢိၼ်ႇတိယ ႁဵင် 500 လၢၼ်ႉၼႆႉ ၸွင်ႇမၼ်းတေမႃးယူႇမိူင်းႁဝ်းၶႃႈ။ မႃးယူႇမိူင်းႁဝ်း ပေႃးဝႃႈ ဢိၼ်ႇတိယၶဝ်မႃးယူႇမိူင်းႁဝ်းၼႆ ၽႂ်ဢမ်ႇႁတ်းပေႉၵိၼ်ၶဝ်လႆႈ ၼႃႇ။ ၵမ်းၼႆႉ ၶႄႇၶဝ်မႃးယူႇမိူင်းႁဝ်း ၽႂ်ဢမ်ႇပေႉၵိၼ်ၶဝ်လႆႈ။ ၶဝ်ၵႂႃႇယူႇတီႈလႂ်ၵေႃႈ ပဵၼ်မိူင်းၵွၼ်းၶေႃ၊ ၵႂႃႇယူႇတီႈလႂ်ၵေႃႈ ပဵၼ်မိူင်းၵတ်းယဵၼ် ဝႃႈၼႆၸိုင် ၶဝ်တေမႃးမိူင်းႁဝ်းတိၵ်းတိၵ်း။ ႁဝ်းသမ်ႉတေလႆႈပၢႆႈတိၵ်းတိၵ်း ယွၼ်ႉပိူဝ်ႈႁဝ်းမီးသိုၵ်း ဢမ်ႇၽွမ်ႉၵၼ်၊ ႁဝ်းမီးသိုၵ်းဢမ်ႇၵႅတ်ႇၶႄပၼ်ၵူၼ်းႁဝ်း။ ပေႃးၶႄႇၶဝ်မႃး ၶႄႇၶဝ်မီးငိုၼ်း ၶႄႇၶဝ်မီးပိင်ႇၺႃႇ မႃးၵႃႉမႃးၶၢႆ မီးငိုၼ်းၼႆ ပၼ်တပ်ႉသိုၵ်းၸုမ်းၼႆႉ လဵင်ႉဝႆႉတပ်ႉသိုၵ်းၸုမ်းၼႆႉ။ ၵမ်းလိုၼ်းမႃး လုၵ်ႈလၢၼ်လိၼ်လဵၼ်ႁဝ်းၶႃႈၼၼ်ႉ ၵႂႃႇႁဵတ်းသိုၵ်းႁႂ်ႈၶိုၼ်းလႆႈပဵၼ် ၶႃႈႁပ်ႉၸႂ်ႉမိူင်းၶႄႇမိူင်းၵလႃးၶဝ်ပႅတ်ႈယဝ်ႉ ၼေႃႈ။ ၶႄႇၼႆႉ 1400 လၢၼ်ႉၼႃႇ ၵလႃး 1500 လၢၼ်ႉၼႃႇ ၼႃႇ။ မၼ်းမႃးႁေပၢၵ်ႇလၢၼ်ႉၼႂ်းမိူင်းတႆးႁဝ်းၼႆႉ ၸွင်ႇႁဝ်းတေမီးတီႈယူႇဢႃႈ တႃႇတႆးႁဝ်း တႃႇၵူၼ်းမိူင်းတႆးႁဝ်း ဝႃႈပေႃး ပေႃးလွင်ႈ ႁဝ်းမီးဢႃႈ ပေႃးဝႃႈမၼ်းမႃးႁေပၢၵ်ႇလၢၼ်ႉၼႆႉ ၼႆၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တႄႇဝႃႈ ပေႃးၶဝ်ၸိူဝ်းၼႆႉမႃးၼႆ ၶဝ်မီးငိုၼ်းၸွႆႈသိုၵ်းမၢၼ်ႈၶဝ်လူး ပၼ်ႁႅင်းသိုၵ်းမၢၼ်ႈဢႃႈ သိုၵ်းမၢၼ်ႈဢဝ်ႁူမ်ႇလူမ်ႈမၼ်းၶဝ်ဢႃႈ ၼႃႇ။ မၢၼ်ႈၼႆႉ မၼ်းလူဝ်ႇလႆႈၵိၼ်ၼႆၶႃႈလႄႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တႄႇဝႃႈ ၼႂ်းတီႈပူၼ်ႉမႃးၼၼ်ႉ ၼႄႈၼွၼ်းဢႃႈ ႁဝ်းငိူဝ်ႈၵူႈၸုမ်းလႄႈ ငိူဝ်ႈၵူႈၶိူဝ်းဝႃႈ ၼႃႇ။ ၵူၼ်းၼႆႉ ပေႃးဢမ်ႇယၢမ်ႈငိူဝ်ႈ ၵေႃႈဢမ်ႇယၢမ်ႈလႅတ်း မိူၼ်ၸိူင်ႉၶဝ်ဝႃႈၼၼ်ႉၼႃႇ ၼႃႇ။ ၵူၼ်းၼႆႉ မၼ်းငိူဝ်ႈမၼ်းတၢင်းဢႃႈ။ ၵူၺ်းၵႃႈဝႃႈ ႁဝ်းသမ်ႉတေသိုပ်ႇငိူဝ်ႈၵႂႃႇထႅင်ႈၼႆတႄႉ မၼ်းၼႃႇၶႃႈ ၸိူဝ်ႉၸၢတ်ႈႁဝ်း ၸိူဝ်ႉၶိူဝ်းႁဝ်းၶႃႈ ၼႃႇ။ ဢၼ်ပူၼ်ႉမႃးၼၼ်ႉ မၼ်းမီးၶိူဝ်းလႂ်လၵ်ႉႁႂ်ႈၶိူဝ်းမိူၼ်ၵၼ်မူတ်းဢႃႈ ၼႃႇ။ မိူဝ်ႈလဵဝ်ၼႆႉၵေႃႈ မၼ်း တီႈဝႃႈၵဝ်ၼႆႉလၵ်ႉ ၸုမ်းၵဝ်လၵ်ႉ ၶိူဝ်းမႂ်းလၵ်ႉၼႆႉ မၼ်းလၵ်ႉ မၼ်းတိုၵ်ႉငိူဝ်ႈ တီႈမၼ်းပႆႇၽွမ်ႉၼႆႉ မၼ်းတိုၵ်ႉပွင်ႇငိူဝ်ႈၶႃႈ ၼႃႇ။ သင်ၸိူဝ်ႉဝႃႈ ဝၼ်းတၢင်းၼႃႈ ႁဝ်းၽွမ်ႉမႃးၼႆႉ ပွင်ႇဝႃႈ ဢၼ်ငိူဝ်ႈၼၼ်ႉ ႁဝ်းပႅတ်ႈယဝ်ႉ ဢၼ်လၵ်ႉၼၼ်ႉ ႁဝ်းမႃးၸႂ်ႉၼႆတႄႉၵေႃႈ ၸၢင်ႈပေႉၽူႈၶဵၼ်ႁဝ်းၶႃႈ ၼႃႇ။ ပေႃးႁဝ်းပႆႇပေႉသိုၵ်းမၢၼ်ႈလႆႈၼႆ တႃႇဝႃႈ မိူင်းႁဝ်းၵတ်းယဵၼ် မၢၼ်ႈမႃးလႆႈၶိုၼ်းဢေႃႈ ဝဵင်းလူင်လႃႈသဵဝ်ႈ ပဵၼ်ႁိုဝ်ၶႃႈ ဝဵင်းလူင်လႃႈသဵဝ်ႈ ဝၼ်းမိူဝ်ႈၼႆႉ ၼႃႇ ပေႃးယဵၼ်သီသီ ဝဵင်းလူင်လႃႈသဵဝ်ႈ ၼႃႇ ၽႂ်ၵေႃႈမၼ်ႈၸႂ်ဝႃႈ ၵူဝ်းၵၢင်ႉ မိူဝ်ႈၸၢင်ႈ ၵူဝ်းၵၢင်ႉ တေမႃးယိပ်း တေမႃးပူၵ်းပွင် ၽႂ်ၵေႃႈဢုၼ်ႇၸႂ်မႃး။ မိူဝ်ႈလဵဝ် မၢၼ်ႈၶဝ်မႃးၶိုၼ်းၼေႃႈ ဢမ်ႇႁူႉဝႃႈ ၽႂ်ၸုမ်းလႂ်တေမႃးယိုတ်း ၼႃႇ။ ၽႂ်ႁႂ်ႈပေႃးဝႃႈ မီးငိုၼ်းၼႆ ၵဝ်တေႁဵတ်းႁိူၼ်းတႅၵ်ႇတႅၵ်ႇဝႃႈမႂ်းၼႆ မီးဢႃႈ မိူဝ်ႈလဵဝ်ၼႆႉ ၼႃႇ။ ယွၼ်ႉပိူဝ်ႈႁႃၼႆ ဢမ်ႇႁူႉဝႃႈ ၸုမ်းလႂ်တေမႃးတိုၵ်း မၢၼ်ႈၵေႃႈမီးဢႃႇၼႃႇတဵမ်မိုဝ်းဢႃႈ မိူဝ်ႈလဵဝ်ၼႆႉ ၼႃႇ။ ၸၢဝ်းၶိူဝ်းၵေႃႈမီးဢႃႇၼႃႇတဵမ်မိုဝ်း။ ၵမ်းဝႃႈ ၸၢဝ်းၶိူဝ်းမီးႁႅင်းၶိုၼ်းမႃး မၢင်သိုၵ်းမၢၼ်ႈ သုၵ်ႉသၵ်ႉၶိုၼ်းၼေႃႈ။ ပေႃးသိုၵ်းမၢၼ်ႈမီးႁႅင်းၶိုၼ်းၼႃႇ မၢင်ၸၢဝ်းၶိူဝ်း သုၵ်ႉသၵ်ႉမိူၼ်ၵဝ်ႇ ပၢႆႈဢဝ်တူဝ်လွတ်ႈ တၢင်းၽႂ်တၢင်းမၼ်းၵွၼ်ႇ။ ယွၼ်ႉပိူဝ်ႈသင်ပဵၼ်ၸိူင်ႉၼၼ်ၼႆ ၵူၼ်းႁဝ်းၶႃႈၼႆႉ ပေႃးႁဝ်းယင်းတိုၵ်ႉမီးဢသၢၵ်ႈသၢႆၸႂ်ၼၼ်ႉၼႆ ႁဝ်းယူႇမိူင်းလႂ်ၵေႃႈလႆႈဢႃႈ ၼႃႇ။ မိူၼ်ၸိူင်ႉ မိူဝ်ႈသူၼႆႉ မိူဝ်ႈပိူၼ်ႈသုၵ်ႉယုင်ႈသုမ်ႇမႃး မိူင်းတႆးသုမ်ႇၸွႆႈလူင်ၼႆႉ ပေႃးမိူင်းၵတ်းယဵၼ်မႃး သူယႃႇပေမႃးၼႆ ၸွင်ႇမၼ်းတေႁၢမ်ႈလႆႈၶႃႈ။ မၼ်းႁၢမ်ႈလႆႈၶႃႈလႄႈ ဝၼ်းမိူဝ်းမီးငိုၼ်းၶွင်မိူဝ်းၶႃႈလူး ၼႃႇ။ တင်းလၢႆၶႃႈ ဢမ်ႇပၼ်ယူႇဝႃႈ မိူဝ်းယူႇမိူင်းၵိုင်ၵေႃႈလႆႈ၊ မိူင်းၵိုင်ဢမ်ႇပၼ်ယူႇဝႃႈ မိူဝ်းယူႇမိူင်းၼွင်ၵေးသီးပုၼ်ႉၵေႃႈလႆႈ၊ ႁဝ်းယူႇၵူႈတႅၵ်ႈမၼ်းဢေႃႈၶႃႈ ၼႃႇ။ မိူင်းၼွင်ၵေးသီး မိူင်းတႆးပွတ်းၸၢၼ်း ဢမ်ႇပၼ်သူယူႇဝႃႈ ႁဝ်းသိုဝ်ႉယူႇၼေႇပျီႇတေႃႇ ယၢင်ႇၵုင်ႇမၼ်းၵေႃႈလႆႈ ၼႃႇ။ ၵေႃႈႁဝ်းမီးမၢၵ်ႇပုင်ႇတိၼ် ႁဝ်းမီးဝႆႉၵပ်းတူဝ်ၶႃႈလူး ၼႃႇ။ တွၼ်ႈတႃႇႁဝ်းဝႃႈၼေႃႈ ဢမ်ႇၸႂ်ႈဝႃႈ သွၼ်ၵၼ်ႁႂ်ႈႁၼ်ၵႄႈတူဝ်ဢေႃႈၼႃႇ။ ဢၼ်တႄႉတႄႉမၼ်းတႄႉ ၵူၼ်းႁဝ်းၶႃႈၼႆႉ ပေႃးႁဝ်းၶႃႈ မီးၽူႈၼမ်းမေႃၽွမ်ႉၵၼ်လႄႈ ၶိူဝ်းၼိုင်ႈလႄႈၶိူဝ်းၼိုင်ႈၼႆႉ ၵူႈၵေႃႉၵေႃႉၼႆႉ လူဝ်ႇႁူမ်ႈၵၼ်ႁဵတ်း လူဝ်ႇႁူမ်ႈၵၼ်သၢင်ႈ လူဝ်ႇၸွႆႈၵၼ်ၼႃႇ ၼႃႇ။ ၵူၺ်းၵႃႈ ပေႃးၽူႈၼမ်းႁဝ်း တိုၵ်ႉဝႃႈ ဢၢႆဝႃႈ ၸီႇဢီႇဝႃႈ ၽဝ်ႇႁဵတ်းၼႆတႄႉ တေႃႇႁဝ်းၵႂႃႇႁဵတ်းသိုၵ်း ၵႂႃႇႁဵတ်းသိုၵ်းၸုမ်းလႂ်ၵေႃႈ ဢမ်ႇပေႉမၢၼ်ႈ ၼႃႇ၊ ၵႂႃႇႁဵတ်းသိုၵ်းၸုမ်းလႂ်ၵေႃႈ ဢမ်ႇပေႉမၢၼ်ႈ။ ဢၼ်ဝႃႈ လူဝ်ႇမႃးႁဵတ်းသိုၵ်းၼမ်ၼမ်ၼႆႉ သိုၵ်းႁဝ်းၶႃႈၼႆႉ မၼ်းၸႂ်ႈဢေႇၶႃႈလူး မိူဝ်ႈလဵဝ်ၼႆႉ ၼႃႇ။ ဢၼ်ႁဝ်းဢမ်ႇၽွမ်ႉၵၼ်လႆႈၼႆႉ တေႃႇႁႂ်ႈႁဝ်းၼမ်တၢၼ်ႇႁိုဝ်ၵေႃႈ မၼ်းဢမ်ႇပေႉမၢၼ်ႈ ၼႃႇ။ ပၢၼ်ၼႃႈ RCSS မီးႁႅင်းသိုၵ်းသႅၼ်ၼႆၵေႃႈ တိုၵ်းမၢၼ်ႈၼႆႉတေႃႇ မၼ်းဢမ်ႇပေႉတေႃႇ၊ တေႃႇႁႂ်ႈမၼ်းမီးပဵၼ်သႅၼ်ၵေႃႈ မၼ်းဢမ်ႇပေႉမၢၼ်ႈ ၼႃႇ။ ယွၼ်ႉပိူဝ်ႈမၼ်း ပႃးတၢင်ႇၸုမ်း တေဢမ်ႇၸွႆႈမၼ်းၶႃႈလူး၊ ဢမ်ႇၸွႆႈမၼ်းသေဢမ်ႇၵႃး တၢင်ႇၸုမ်း တေမႃးမၢင်ႉမၼ်းထႅင်ႈၼႃႇ ၼႃႇ။ ဢၼ်ၼႆႉ ၶဝ်ယုၵ်ႉၼႄတႅၵ်ႈမၼ်းဢေႃႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႆႉ တွင်းဝႃႈ ႁဝ်းၶႃႈမႃးတူၺ်းလႄႈ ၵူဝ်းၵၢင်ႉသိမ်းဝဵင်းၵႂႃႇလၢႆလၢႆ ၸႄႈဝဵင်းမိူင်းတႆးပွတ်းႁွင်ႇ ဝၼ်းမိူဝ်ႈၼႆႉ ၶႄႇၼႆႉ မိပ်ႇငႅၼ်းႁႅင်းၼႃႇ ၼႃႇ။ ပေႃးဢမ်ႇႁဵတ်းၸွမ်းၼင်ႇတီႈၶႄႇၶႂ်ႈပဵၼ်ၵေႃႈ ဢိုပ်းၶဝ်ႈဢႃႈၼႃႇ ၼႃႇ။ ၶႄႇၼႆႉ ဢမ်ႇၵႃႉဢမ်ႇၶၢႆ ဢၼ်သူႁဵတ်းဢွၵ်ႇမႃးၵေႃႈ ဢမ်ႇႁပ်ႉသိုဝ်ႉ တေႁိုဝ်ၶႃႈ လူဝ်ႇၵိၼ်လိၼ်ၼႆႉၵေႃႈမၼ်း ၼႃႇ။ တေႁဵတ်းႁႆႈႁဵတ်းၼႃးၼႆၵေႃႈ ၵုမ်ႇတိုၵ်းၵုမ်ႇယိုဝ်းၵၼ် ၶၢဝ်းယၢမ်းႁဵတ်းႁႆႈႁဵတ်းၼႃးၵေႃႈမီး ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လုၵ်ႈလၢၼ်ႁဝ်း ပေႃးႁေႃႈႁိူဝ်းမိၼ်ယဝ်ႉ မိူဝ်ႈလဵဝ်ၼႆႉၶႃႈၼႆႉ တေႁေႃႈၶႃႈယဝ်ႉ ႁိူဝ်းမိၼ်ၵေႃႇလႆႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈၶႂ်ႈႁၼ်ၼႆႉ သိုၵ်းဢၼ်ဝႃႈၼႆႉ မၼ်းလူဝ်ႇမီးလွင်ႈၽွမ်ႉၵၼ် ၼႃႇ။ ၵူၼ်းလူင်မၼ်းၵေႃႈ ႁဝ်းလူဝ်ႇၽွမ်ႉၵၼ်။ ဝႃႈပီႈၼွင်ႉပလွင်ၶဝ် သိုၵ်းၶဝ်ၼႆႉ တေႃႇသူႈၵႅၼ်ႇဢႃႈၼႆ ႁဝ်းၶႃႈယုၵ်ႉယွင်ႈၶဝ် မီးႁႅင်းသိုၵ်းဢၼ်တေႃႇသူႈ ဢၼ်ႁတ်းႁၢၼ် ဢၼ်ၵတ်ႉၶႅၼ်ႇ ၼႃႇ။ မိူၼ်ၸိူင်ႉၼင်ႇလုင်းၼူတ်ႇၼႆႉ တိုၵ်းတီႈလႂ် သိမ်းတီႈလႂ် ပႃးမၼ်းတႃႇသေႇၸႂ်ႈၶႃႈၼႆႉ။ ၵူၺ်းၵႃႈ ဝၼ်းလီၶိုၼ်းလီ တီႈလႂ်ၶိုၼ်းၵႂႃႇထွႆၵႂႃႇယူႇၶိုၼ်း ဝၢၼ်ႈတူင်ႈ ၼမ်ႉသၼ်ႇၼၼ်ႉ မိူၼ်တင်းမိူဝ်ႈ 30 ပီပူၼ်ႉမႃး 40 ပီပူၼ်ႉမႃးပုၼ်ႉ။ ပေႃးပဵၼ်ၸိူင်ႉၼၼ်ၼႃႇ သမ်ႉဢွၼ်ဢဝ်ၵူၼ်းမိူင်းၵႂႃႇတုၵ်ႉၶႁႆႈသင် ၶႃႈတၢင်းလႃႈ ၼပ်ႉႁူဝ်ပီမၼ်း သမ်ႉဢဝ်လုၵ်ႈလၢၼ်ၵူၼ်းမိူင်းၵႂႃႇႁဵတ်းသိုၵ်း ၵႂႃႇတိုၵ်းၵၼ်တၢႆၵေႃႇတၢႆၵွင် ပေႃးထႃႈဢၢၼ်းဢဝ်ၶိုၼ်းသွင်ၸႄႈဝဵင်းၼၼ်ႉၶႃႈ ဢမ်ႇလူဝ်ႇၵႂႃႇတိုၵ်းသိုၵ်းမၢၼ်ႈသေ ႁွမ်ႁႅင်းဢဝ်ႁူမ်ႇလူမ်ႈၼႂ်းသွင်ဝဵင်းၼၼ်ႉလီလီၵေႃႈ ၶိုၼ်ႈယႂ်ႇမႂ်ႇသုင်ၵေႃႈ သႂ်ႇဢဝ် တႄႉတႄႉမၼ်း ဝႃႈဢၼ်လႆႈထွႆၼၼ်ႉၸႂ်ႈၶႃႈၼႃႇ။ ၼင်ႇႁိုဝ်တေဢမ်ႇလႆႈထွႆၼၼ်ႉ မၼ်းမီးယူႇတၢင်းလဵဝ်ဝႆႉ တွၼ်ႈတႃႇတပ်ႉသိုၵ်း TNLA ၼၼ်ႉၼႃႇ။ ယႃႇပေႁိမ်ၵၼ်တင်းၵူဝ်းၵၢင်ႉ ယႃႇပေႁိမ်ၵၼ်တင်းၶၢင် ယႃႇပေႁိမ်ၵၼ်တင်း SSPP ယႃႇပေႁိမ်ၵၼ်တင်း RCSS ၼႃႇ။ ၶဝ်ၸိူဝ်းၼႆႉ ၵူႈၸုမ်းၸုမ်းၸိူဝ်းၼၼ်ႉၼႆႉ မၼ်းလူဝ်ႇႁူမ်ႈၵၼ်သေလႄႈ ပေႃးတိုၵ်း တိုၵ်းၽွမ်ႉၵၼ်၊ ပေႃးဢုပ်ႇ ဢုပ်ႇၽွမ်ႉၵၼ်၊ ဢုပ်ႇယဝ်ႉ သိုၵ်းမၢၼ်ႈႁဵတ်းၸွမ်း လုၵ်ႉၶိုၼ်ႈတိုၵ်းၽွမ်ႉၵၼ်။ ဢၼ်ၼႆႉ မၢၼ်ႈတေၵူဝ်ႁဝ်းၶႃႈ။ ဢၼ်မၢၼ်ႈၵူဝ်ၼႆႉ ထီႇၼႆႉ ၶဝ်ႁႅင်းယႂ်ႇၼႃႇ မၢၼ်ႈဢမ်ႇၸႂ်ႈၵူဝ်ၶႃႈ။ ဢၼ်ၵူဝ်ၼၼ်ႉ မၼ်းၵူဝ်ဝႃႈ TNLA ၶဝ်တေမီးၽႂ်မႃးၽွမ်ႉၶဝ် တေမီးၽႂ်မႃးၸွႆႈၶဝ် ဢၼ်ၼႆႉၵူၺ်းၶႃႈ မၢၼ်ႈၵူဝ်ၶဝ်ၼႃႇ။ မၢၼ်ႈမၼ်းပေႉပုၼ်ႈႁဝ်းၵူႈမဵဝ်းဢႃႉၼႃႇ။ ၼႂ်းပိုၼ်ႉတီႈဢၼ်ၼၼ်ႉ ဢမ်ႇႁႂ်ႈမီးႁႅင်းၽူင်းၼႆၵေႃႈ မၼ်းတတ်းပႅတ်ႈလႆႈ၊ ယႃႇၵပ်းသိုပ်ႇၵပ်းသၢၼ်ၵၼ်လႆႈ မၼ်းႁဵတ်းလႆႈၼႃႇ။ ၼႂ်းပိုၼ်ႉတီႈၼႆႉ ယႃႇၽႂ်ယႃႇသူင်ႇၶဝ်ႈသၢၼ်ပၼ်၊ ၼႂ်းပိုၼ်ႉတီႈၼႆႉ ယႃႇၵႃႉၶၢႆၶဝ်ႈပိူၵ်ႇၶဝ်ႈသၢၼ်ၼႃႇ။ တတ်းပႅတ်ႈ ၼမ်ႉမၼ်း ယႃႇပၼ်ၶဝ်ႈၵႂႃႇသူင်ႇ၊ မီးၵႃးၵေႃႈ ပဵၼ်လဵၵ်းၶွင်တမ်းဝႆႉ တုၵ်းသုၵ်းဝႆႉ မၼ်းၵႂႃႇလႆႈ ပေႃးမီးၼမ်ႉမၼ်းၼႃႇ။ မၢၼ်ႈႁဵတ်းလႆႈၸိူင်ႉၼၼ် မၼ်းပဵၼ်ဢႃႇၼႃႇမၼ်းၶဝ်လူးၼႃႇ။ ဢၼ်ဢဝ်ၼမ်ႉမၼ်းၶဝ်ႈမႃးယူႇၵူႈဝၼ်းၼႆႉ ၼမ်ႉမၼ်းထူဝ်ႇ ၼမ်ႉမၼ်းၵႃး ၼမ်ႉမၼ်းၸၢၵ်ႈထႆၼႃး ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်မၢၼ်ႈဢဝ်ၶဝ်ႈမႃးၶႃႈၼႃႇ။ ပေႃးဝႃႈမၢၼ်ႈပၼ်ဢၶႂၢင်ႉ ပၼ်တၢင်ႇၸုမ်း ပၼ်ၽႂ်ဢဝ် ပၼ်ပေႃႈလဵင်ႉလႃးပၢၼ်ႇ ၸိူင်ႉၼႆ ၵႃႉၶၢႆပေႃးၼႆၸိုင် မီးၵႃးၵေႃႈ ဢဝ်တၢင်ႇတင်ႈဝႆႉ တုၵ်းသုၵ်းၵေႃႈ ပဵၼ်လဵၵ်းႁႂ်ႈပုၼ်ႈတမ်းဝႆႉၵေႃႈ မေႃၵၢင်လႆႈလႆႈၶႃႈၼႃႇ။ တႃႇႁဝ်းတေပေႉသိုၵ်းမၢၼ်ႈၼၼ်ႉ မၼ်းမီးတၢင်းလႆႈဢႃႉၼႃႇ။ ထေႇဝတႃႇပႃးလႂ်ၵေႃႈ တိုၼ်းၸွႆႈႁဝ်းလႆႈၼႃႇ၊ တိုၼ်းၸွႆႈႁဝ်းလႆႈ ၸၢဝ်းၶိူဝ်းၵူႈၶိူဝ်းဢႃႉ။ ၵမ်းလိုၼ်းမႃးၵေႃႈ မၼ်းပဵၼ်ဢၢႆႈၸွၵ်ႇၸၢင်ႈပႅတ်ႉမူတ်းဢႃႉ ၸုမ်းဢွၼ်ႁူဝ်ႁဝ်းၸိူဝ်းၼႆႉ ပေႃးၶဝ်ၽွမ်ႉၵၼ်ၼႃႇ မိူၼ်ဢၢႆႈၸွၵ်ႇၸၢင်ႈပႅတ်ႉဝႃႈ ပႅတ်ႉၵိၼ်ၶဝ်ႈၵူၼ်းမိူင်း ပႅတ်ႉဢဝ်လုၵ်ႈလၢၼ်ၵူၼ်းမိူင်းမႃးႁဵတ်းသိုၵ်းၼႃႇ၊ ပႅတ်ႉဢဝ်ၶူဝ်းၶွင်ၼမ်ႉလိၼ်ႁိၼ်ၽႃၶၢႆဢွၵ်ႇၼႃႇ၊ ပႅတ်ႉၵူၼ်းမိူင်းႁဵတ်းၸဝ်ႈႁဵတ်းၶုၼ်ၵႂႃႇ ပီလႂ်ဝၼ်းၼၼ်ႉ ဢၢႆႈၸွၵ်ႇတၢႆပဵၼ်လၢႆလၢႆ ဝႃႈၵမ်းလိုၼ်းမႃးၼႃႇ။ တႄႇဝႃႈ ၼင်ႇႁိုဝ်တေဢမ်ႇပဵၼ်ဢၢႆႈၸွၵ်ႇတၢႆပဵၼ်ၼၼ်ႉ ႁႂ်ႈၵူၼ်းၼႂ်းမိူင်းတႆးႁဝ်းၶႃႈ ၽွမ်ႉၵၼ်ၵူႈၶိူဝ်းၼႆႉ ဢမ်ႇၸႂ်ႈလွင်ႈယၢပ်ႇ၊ တွၼ်ႈတႃႇၵူၼ်းမိူင်းၼႆႉ ဢမ်ႇၸႂ်ႈလွင်ႈယၢပ်ႇ။ ပေႃးဝႃႈၵူၼ်းဢွၼ်ႁူဝ်ႁဝ်းၽွမ်ႉၵၼ်ယဝ်ႉၼႆ တႆးသူထၢင်ႇလဵၵ်ႉပလွင်ၼႆ တႆးၵေႃႉလႂ်ၺွပ်းမႃး တူၵ်းၶွၵ်ႈလႆႈဢႃႉၼႃႇ။ ပလွင်ထၢင်ႇလဵၵ်ႉတႆး ပလွင်ၵေႃႉလႂ် ထၢင်ႇလဵၵ်ႉတႆး ပေႉၵိၼ်တႆး ၺွပ်းတူၵ်းၶွၵ်ႈလႆႈ ပေႃးၵူၼ်းလူင်ႁဝ်းၽွမ်ႉၵၼ်ၼေႃႈ။ တႄႉ လူဝ်ႇႁူမ်ႈၵၼ်ႁႄ လူဝ်ႇႁူမ်ႈၵၼ်ႁႄၵေႃႈ ၵႅတ်ႇၶႄႁႄႉၵင်ႈပၼ် ၽႅၼ်ႇလိၼ်ႁဝ်း တွၼ်ႈတႃႇၵူႈၸၢဝ်းၶိူဝ်းလႆႈၵတ်းယဵၼ်ၶႃႈ။ ဢၢႆႈတိုဝ်ႉဢၢႆႈတၼ်ၼႆႉ ထွမ်ႇၵႂၢမ်းတႆး ပႆႇပွင်ႇၵႂၢမ်းတႆးထႅင်ႈ မႂ်းလၢတ်ႈသုမ်းၼမ်ႉလၢႆးၵူၺ်းၼႆဝႃႈ သုမ်းၵေႃႈဢမ်ႇလႆႈသိုဝ်ႉလူးၼမ်ႉလၢႆးၼႃႇ။ ၼႅတ်ႉၼႆႉၵေႃႈ ၸႂ်ႉဝၢႆႇၾၢႆႇလူး မိူဝ်ႈလဵဝ်ၼႆႉ ၵေႃႈဢမ်ႇၸႂ်ႈလႆႈသဵင်ႈငိုၼ်းၼႆႉပျႃးလူးၼႃႇ။ ဢၼ်သုမ်းမၼ်းၼႆႉၵေႃႈ ထၢင်ႇမႂ်းလႆႈသုမ်းၶီႈတႃမႂ်း မႂ်းၵေႃႈၼွၼ်းလႆႈလီလီသုတ်းယဝ်ႉ ပေႃးဢွၵ်ႇမႃးလႆႈၵႃႈၼၼ်ႉၼႆၵေႃႈ ဢၼ်ၼၼ်ႉၵေႃႈ ၽၢၵ်ႇပၼ်ဢိတ်းၼိုင်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ တွင်းဝႃႈ မိူင်းတႆးဢၼ်ဝႃႈၼၼ်ႉ ႁႂ်ႈပီႈၼွင်ႉတႆးၵူႈၵေႃႉလႄႈ ၵူႈၸၢဝ်းၶိူဝ်း ပွင်ႇၸႂ်ဝႃႈ ဢမ်ႇၸႂ်ႈတွၼ်ႈတႃႇၶိူဝ်းတႆးၵူၺ်း ပဵၼ်ၸဝ်ႈၶွင်မၼ်းလႆႈၼႃႇ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ၶိူဝ်းလႂ်ၶိူဝ်းၼိုင်ႈ ဝူၼ်ႉတႃႇတေၸႅၵ်ႇထႅၵ်ႇၽႄၼၼ်ႉ ၵူၼ်းၶိူဝ်းၼၼ်ႉၽိတ်းၶႃႈၼႃႇ။ ယွၼ်ႉပိူဝ်ႈသင်ၼႆ မၼ်းယိူင်းဢၢၼ်းႁႂ်ႈၸိူဝ်ႉၸၢတ်ႈႁဝ်းဢွၼ်ႇဢွၼ်ႇ၊ မၼ်းယိူင်းဢၢၼ်းႁႂ်ႈၽႅၼ်ႇလိၼ်ႁဝ်းလဵၵ်ႉလူင်း၊ ၸႅၵ်ႇၽႄၶိူဝ်းၵဝ်ၶိူဝ်းမႂ်း ၵူၼ်းၶိူဝ်းၼၼ်ႉၽိတ်းၶႃႈ။ ၵူၼ်းၶိူဝ်းလႂ်ဝူၼ်ႉတႃႇတေၸႅၵ်ႇၶဝ် ၵူၼ်းၶိူဝ်းၼၼ်ႉပဵၼ်ၽူႈၶဵၼ်ဢဝ်ဢႃႉၼႃႇ။ ၵူႈမိူင်းမိူင်းပဵၼ်ၸိူင်ႉၼၼ် ဢမ်ႇၸႂ်ႈတႆးၵူၺ်း ဢမ်ႇၸႂ်ႈမိူင်းတႆးၵူၺ်းၼႃႇ။ တေႃႈၼင်ႇႁဝ်းႁွင်ႉဢဝ်မိူင်းတႆးဝႃႈ ၶၢင်ႁွင်ႉမိူင်းၶၢင် ယၢင်းႁွင်ႉမိူင်းယၢင်း ၶျၢင်းႁွင်ႉမိူင်းၶျၢင်း မၢၼ်ႈယင်းႁွင်ႉဝႃႈ မိူင်းႁူမ်ႈတုမ်ႁဝ်းၼႆႉ ၽႂ်တေဢမ်ႇလႆႈၽၢတ်ႇဢွၵ်ႇ တူၺ်းၶႃႈလႄႈ။ မၢၼ်ႈၼႆႉ တႄႉတႄႉၼႆႉ ၵႂၢမ်းႁဝ်းဢမ်ႇပွင်ႇၵၼ် လီၶဝ်ဢမ်ႇပွင်ႇၵၼ်ၼႃႇ။ မၼ်းယင်းဢမ်ႇၽွမ်ႉယိၼ်းလီ တွၼ်ႈတႃႇတေႁႂ်ႈၽၢတ်ႇဢွၵ်ႇ။ မၢၼ်ႈတိုၼ်းႁၼ် တိုၼ်းပၼ်ၶိူဝ်းလႂ်ႁႂ်ႈၽၢတ်ႇဢွၵ်ႇၼႃႇ။ တေႃႈၼင်ႇမိူင်းတႆးၼႆႉ တႅမ်ႈဝႆႉၼႂ်းပၵ်းပိူင်လၵ်းမိူင်း 1947 ၼၼ်ႉ တႆးၼႆႉမီးသုၼ်ႇၽၢတ်ႇဢွၵ်ႇ။ သင်ၸိူဝ်ႉဝႃႈ ယူႇႁူမ်ႈၵၼ် 10 ပီလႄႈ မၢၼ်ႈၼႆႉဢမ်ႇႁဵတ်းၸွမ်းၼင်ႇၶေႃႈတူၵ်းလူင်းၼႆ တႆးၼႆႉမီးသုၼ်ႇၽၢတ်ႇဢွၵ်ႇတၢင်းမိူင်းႁင်းၶေႃၼႆ ယင်းတႅမ်ႈဝႆႉ ၶဵၼ်တႅမ်ႈဝႆႉၼႂ်းပၵ်းပိူင်လၵ်းမိူင်းဢႃႉ ပဵၼ်ပိုၼ်းဢွၵ်ႇဝႆႉဢၼ်ၼိုင်ႈၶႃႈ။ ပၢႆႁဵတ်းသဝ်ႁိၼ်ဢွၵ်ႇၼႄဝႆႉလုၵ်ႈလၢၼ်ႁဝ်းၶႃႈၼႃႇ။ မၢၼ်ႈၼႆႉဢမ်ႇႁဵတ်းၸွမ်း။ ၵမ်းၼႆႉႁမ်ႉ ၶိူဝ်းၵဝ်ၶိူဝ်းမႂ်း တေၶႂ်ႈတင်ႈမိူင်းႁင်းၵူၺ်းၼႆႉ မၼ်းပဵၼ်ပၢႆးဝူၼ်ႉဢၼ်မိူဝ်ႈပၢၵ်ႇပီပူၼ်ႉမႃးယဝ်ႉ မၼ်းၸႂ်ႉဢမ်ႇလႆႈယဝ်ႉ ၵႃႈပၢၼ်မိူဝ်ႈလဵဝ်ၼႃႇ။ ၼင်ႇဝႃႈတီႈၶဝ်ဝႃႈၼၼ်ႉ သင်ၸိူဝ်ႉဝႃႈ ၵူၼ်းဢွၼ်ႁူဝ် ၵူႈၶိူဝ်းၶိူဝ်းၽွမ်ႉၵၼ်ၼႆ တႆးၵေႃႈဝႃႈ ၶိူဝ်းလႂ်သေဢမ်ႇဝႃႈ သင်ၸိူဝ်ႉဝႃႈ မၼ်းဝူၼ်ႉတႃႇတေၸႅၵ်ႇထႅၵ်ႇၽႄၸၢဝ်းၶိူဝ်းၵၼ်လႄႈ ႁဵတ်းႁႂ်ႈၽႅၼ်ႇလိၼ်ႁဝ်းၼႆႉဢေႇလူင်း ႁဵတ်းႁႂ်ႈၶိူဝ်းႁဝ်းၼႆႉဢူၼ်ႈဢွၼ်ႇလူင်း ႁဵတ်းႁႂ်ႈၶိူဝ်းၼိုင်ႈလႄႈၶိူဝ်းၼိုင်ႈၽိတ်းၵၼ်မႃးၼႆ ၵူၼ်းၶိူဝ်းၼၼ်ႉမီးတၢင်းၽိတ်းၵမ်းလဵဝ်ဢႃႉၼႃႇ။ မၼ်းယူႇၽၢႆႇတႂ်ႈပၵ်းပိူင်လၵ်းမိူင်းဢၼ်လဵဝ်ၼႃႇ။ မၼ်းၸိူင်ႉမိူင်းထႆးၼႆႉ တၢမ်းလႆႈလႄႈ ၶိူဝ်းလႂ်ၶိူဝ်းၼိုင်ႈ ထၢင်ႇလဵၵ်ႉၶိူဝ်းၼိုင်ႈၼႆ ယွၼ်းၵႂႃႇထၢင်ႇလဵၵ်ႉဢီႇသၢၼ်ႇ ဢီႇသၢၼ်ႇပေႃးၸႂ်ၼႆ ယိုၼ်ႈတၢင်ႇလုမ်းတြႃး လုမ်းတြႃး တႅပ်းတတ်းတၢင်းၽိတ်းပၼ်ၵမ်းလဵဝ်ဝႃႈ ယွၼ်းၼႆႉၽိတ်းဢႃႉ။ ယွၼ်ႉပိူဝ်ႈသူၶႂ်ႈၸႅၵ်ႇထႅၵ်ႇၽႄႁဝ်းၼႆႉၽိတ်းၵၼ်ၼႃႇ ၼႃႇ။ ထၢင်ႇလဵၵ်ႉၵၼ်ၶိူဝ်းၼိုင်ႈလႄႈၶိူဝ်းၼိုင်ႈၼႆႉ ပိူၼ်ႈမီးပၵ်းပိူင်ႁွင်ႉႁပ်ႉဝႆႉၵမ်းလဵဝ်ၶႃႈၼႃႇ။ ထၢင်ႇလဵၵ်ႉၵၼ်လႆႈ ယဝ်ႉၵေႃႈ ဢမ်ႇၸၢၼ်ႈၸင်းၵၼ်လႆႈ။ ပေႃးၸၢၼ်ႈၸင်းၼႃႇ ၸၢၼ်ႈၸင်းၼႂ်းၼမ်းသုၼ်ႇတူဝ်ၵူၺ်းၵေႃႈ တေဢမ်ႇလႆႈဢဝ်ၸိူဝ်ႉၶိူဝ်းမႃးၵဵဝ်ႇၶွင်ႈ တေဢမ်ႇလႆႈၽႅၼ်ႇလိၼ်မႃးၵဵဝ်ႇၶွင်ႈၼႃႇ။ ၶိူဝ်းၵေႃႉၼိုင်ႈလႄႈၵေႃႉၼိုင်ႈ ၸင်းၵၼ်ၽိတ်းၵၼ် ပေႃးဢမ်ႇမႅၼ်ႈၵၼ်ၼေႃႈ ႁႆႈၵၼ် ပေႃးႁႆႈၵၼ် ၽႂ်ၽိတ်းၽႂ်ထုၵ်ႇ လုမ်းတြႃးတေတႅပ်းတတ်းပၼ်ၵႂႃႇၼႃႇ။ ၵူၺ်းၵႃႈ တေဢမ်ႇလႆႈဢဝ်ၸိူဝ်ႉၶိူဝ်းမႃးယုင်ႈၵဵဝ်ႇ တေဢမ်ႇလႆႈဢဝ်ၵၢၼ်မိူင်းမႃးယုင်ႈၵဵဝ်ႇၶႃႈၼႃႇ။ တူၺ်းၶႃႈလႄႈ မိူင်းမၼ်းၸိူင်ႉၼႆ ပိူၼ်ႈတေႃႇသူႈၵၼ် မိူၼ်ၸိူင်ႉမိူင်းထႆးၼႆႉ ၶဝ်မီးၽၢႆႇလႂ်ၽၢႆႇၼၼ်ႉ ၽၢႆႇၼၼ်ႉ ၵူၼ်းသိူဝ်ႈလႅင်ပၼ်ႁႅင်းပႃႇတီႇၼၼ်ႉ ၵူၼ်းသိူဝ်ႈလိူင်ပၼ်ႁႅင်းပႃႇတီႇၼၼ်ႉ ၵမ်းၼႆႉ ဢွၵ်ႇမႃးထႅင်ႈ သိူဝ်ႈသီမၢၵ်ႇၸွၵ်း ပၼ်ႁႅင်းပႃႇတီႇသိူဝ်ႈသီမၢၵ်ႇၸွၵ်းၼႃႇ။ ၵူၺ်းၵႃႈ ထၢမ်ဝႃႈ ၶဝ်တေဢဝ်လွင်ႈၵၢၼ်မိူင်းမႃး သႂ်ႇတၢင်းၽိတ်းပၼ်ၵၼ်ၼႆ ၸႂ်ႈတႄႉ ဢမ်ႇၸႂ်ႈတႄႉၼႆ လုမ်းတြႃးတေတႅပ်းတတ်းပၼ်ၶဝ်ထႅင်ႈၼႃႇ။ ပီႈၼွင်ႉၶဝ်လႄႈ မႃးလွႆပူးၼႆႉ ႁႂ်ႈမၼ်းငၢႆႈ မၼ်းငၢႆႈၶႃႈၼႃႇ။ ဢၼ်ႁဝ်းၶႃႈပဵၼ်ၵူၼ်းမိူင်းၼႆႉ ၼႆႉၶႅၼ်းယၢပ်ႇဢႃႈ။ ဢၼ်ပေႃးဝႃႈၵူၼ်းသိုၵ်းႁဝ်းၶဝ်ႁဵတ်းၼႆႉ မၼ်းႁဵတ်းလႆႈ၊ ပေႃးၶဝ်ႁဵတ်းတူၺ်းၶႃႈလႄႈ ၶဝ်ဢမ်ႇတၢႆၶႃႈလူးၶဝ်ၼႃႇ။ ပေႃးဝႃႈၶဝ်ဢမ်ႇႁဵတ်း ၶဝ်ဢမ်ႇၽွမ်ႉၵၼ်ၼၼ်ႉၼႆႉ ၵူၼ်းမိူင်းၼႆႉ ၸၢင်ႈတၢႆၶႃႈလူးၼႃႇ။ ပေႃးဝႃႈၵႂႃႇတိုၵ်းသိုၵ်းမႃး ဢဝ်ၵႂႃႇတိုၵ်းဢႃႈ ၸွင်ႇမၼ်းၵွႆ။ ၵေႃႉလႂ်ၵေႃႈယဝ်ႉဢႃႈ မၢၵ်ႇၵွင်ႈမၼ်း ပုၵ်းၼူၼ်းၵုၺ်ႁႂ်ႈယိုဝ်းၶႃႈလူး၊ ၸၢင်ႈၵွႆၵူႈၵေႃႉ ၸၢင်ႈၵွႆၵူႈၸုမ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ပေႃးဝႃႈၵူၼ်းမိူင်းႁဝ်းၼႆႉတႄႉ ပေႃးဝႃႈၵူၼ်းဢွၼ်ႁူဝ်ၽွမ်ႉၵၼ်ၼႆ ၵူၼ်းမိူင်းၽွမ်ႉၵၼ်ၼႆ ဢမ်ႇလႆႈ ၵႃႈလႆႈၽွမ်ႉဢႃႈၼႃႇ။ ယွၼ်ႉပိူဝ်ႈ ပေႃးၵူၼ်းလူင်ႁဝ်းၽွမ်ႉၵၼ်ၼႆ ၼႂ်းပီႈၼွင်ႉတဢၢင်းၼႆႉ မၼ်းဢဝ်မႃးသၢမ်ၵေႃႉလႃႈ၊ ၼႂ်းတႆးၼႆႉ ဢဝ်မႃးၽၢႆႇၸုမ်းသၢမ်ၵေႃႉ သၢမ်ၵေႃႉ တူၵ်းလူင်းၵၼ်တၢင်းၵၢၼ်မိူင်းဢႃႈ။ ဢမ်ႇၸႂ်ႈဝႃႈ တႃႇတေမႃးၸႅၵ်ႇထႅၵ်ႇၽေၵၼ်ၼႃႇ၊ မႅင်ႇဢႃႇၼႃႇၵၼ်ၵေႃႈလႆႈ၊ ပေႃးဝႃႈမၼ်းၽွမ်ႉၵၼ်လႆႈ မႅင်ႇဢႃႇၼႃႇၵၼ်။ ၶိူဝ်းၼႆႉ မီးပုၼ်ႈၽွၼ်းပူၵ်းပွင်ဢီႈသင်၊ ၶိူဝ်းၼႆႉ မီးပုၼ်ႈၽွၼ်းၵႅတ်ႇၶႄၸိူင်ႉႁိုဝ်၊ ၵၢၼ်ဢၼ်တႃႇတေႁဵတ်းၼႆႉ မၼ်းၸႅၵ်ႇၽေၵၼ်လႆႈၼမ်ၼႃႇၼႃႇ။ ၽၢႆႇၼိုင်ႈပဵၼ်ၽၢႆႇလုမ်းတြႃးၼႆႉ ၽၢႆႇတႅပ်းတတ်းတြႃးၼႆႉ မၼ်းႁဵတ်းလႆႈ၊ ၽၢႆႇၼိုင်ႈၼႆႉ ၽၢႆႇတၢင်းၵၢင်ႁၢဝ်ၼႆႉ ႁဵတ်းလႆႈၼႃႇ၊ ၽၢႆႇၼိုင်ႈၼႆႉ တူၺ်းထိုင်ႁူမ်ႇလူမ်ႈၵူၼ်းမိူင်းၼႆႉ မၼ်းႁဵတ်းလႆႈ၊ မၼ်းလုၵ်ႉၶႂၢႆးဢႃႇၼႃႇၸႅၵ်ႇၽေပၼ်ၵၼ်ၵူၺ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တွင်းဝႃႈ ပေႃးႁဝ်းၶႃႈမႃးတူၺ်း ဢၼ်ၸၢဝ်းၶိူဝ်းၶဝ်လုၵ်ႉၶိုၼ်ႈတေႃႇသူႈယူႇၼႆႉ မၼ်းႁၼ်သႅင်ႁိူဝ်ႈလႅင်း တႃႇတေပေႉသိုၵ်းမၢၼ်ႈ၊ မၼ်းပဵၼ်ၾႆးၾိူင်း ဢၼ်ႁႂ်ႈမႆႈမႃးၵေႃႈလုၵ်ႉၼႃႇ ၵမ်းၼိုင်ႈၵေႃႈ မၼ်းတေမွတ်ႇၶိုၼ်းၵူၺ်း၊ မၼ်းပဵၼ်ၾႆးၶႄႇၵူၺ်း၊ မၼ်းပဵၼ်ၾႆးၶႄႇၵူၺ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁႂ်ႈမၼ်းပေႃးပဵၼ်ၾႆးဢၼ်မႆႈယဝ်ႉၵေႃႈ ၼၢၼ်းသုတ်းၼၼ်ႉတႄႉ ႁဝ်းလူဝ်ႇၽွမ်ႉၵၼ်ၵူၺ်း။ ပေႃးႁဵတ်းၸိူင်ႉၼၼ်လႄႈ ႁဝ်းႁၼ်ဢဝ်သဵၼ်ႈတၢင်းဢွင်ႇပေႉ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ သုမ်းမၼ်းၼႃႇ ၼႂ်းမိူင်းတႆးၼႆႉ လၢႆလၢႆသုမ်းၼႆႉ တူၵ်းယူႇၽၢႆႇတႂ်ႈမိုဝ်းၸၢဝ်းၶိူဝ်း။ သင်ဝႃႈ ၸၢဝ်းၶိူဝ်းၸိူဝ်းဢၼ်လႆႈမႃးၵေႃႈလီ ၸိူဝ်းဢၼ်ပႆႇလုၵ်ႉၶိုၼ်ႈတိုၵ်းၵေႃႈလီ မႃးႁူမ်ႈႁႅင်းသိုၵ်းၵၼ်ၼႆ တိုၵ်းၼႆႉ ၸွင်ႇမၢၼ်ႈၼႆႉ မီးတီႈယူႇၶႃႈ။ မၢၼ်ႈၼႆႉ မၼ်းဢမ်ႇၸႂ်ႈဝႃႈ တၢႆမိူဝ်ႈၼႆႉ ၵိူတ်ႇမိူဝ်ႈၽုၵ်ႈၵေႃႈလူးၼႃႇ။ ၵူၺ်းၵႃႈ ပေႃးႁဵတ်းမၼ်းၸိူင်ႉဢၼ်သူၸဝ်ႈၶႃႈတူၺ်းၶႃႈလႄႈ ၸႂ်ႉဢွၵ်းဢေႃပၢႆးဝူၼ်ႉၵၢၼ်မိူင်းႁေ လဵပ်ႈႁဵၼ်းတူၺ်း မိူင်းၶႄႇပဵၼ်ၸိူင်ႉႁိုဝ် မိူင်းထႆးပဵၼ်ၸိူင်ႉႁိုဝ် မိူင်းတၢင်ႇမိူင်း မိူင်းႁိမ်းႁွမ်းမၼ်းပဵၼ်ၸိူင်ႉႁိုဝ် ပေႃးႁဝ်းလဵပ်ႈႁဵၼ်းႁူႉႁၼ်ၵၢၼ်မိူင်းၶဝ်ၸိူဝ်းၼႆႉယဝ်ႉၼႆ ႁဝ်းမႃးပပ်ႉပုင်ၵႄႈၶႆ ဝူၼ်ႉမႄးႁဵတ်းသၢင်ႈၵႂႃႇတႄႉ တႃႇတေဢမ်ႇပေႉသိုၵ်းမၢၼ်ႈၼၼ်ႉ ဢမ်ႇမီးၶႃႈၼႃႇ။ တႃႇတေဢမ်ႇပေႉသိုၵ်းမၢၼ်ႈၼၼ်ႉ ဢမ်ႇမီး။ ပေႃးႁဵတ်းၸိူင်ႉဢၼ်တီႈပူၼ်ႉမႃး မိူဝ်ႈလဵဝ်တိုၵ်ႉႁဵတ်းယူႇၼၼ်ႉလႄႈ တႃႇတေပေႉသိုၵ်းမၢၼ်ႈသမ်ႉ ဢမ်ႇမီးမိူၼ်ၵၼ်ၼႃႇ ၼႃႇ။ တေဢဝ်သင်ပေႉသိုၵ်းမၢၼ်ႈ တေႃႇႁႂ်ႈပီႈၼွင်ႉတဢၢင်းၼႆႉ လုၵ်ႉၶိုၼ်ႈႁဵတ်းသိုၵ်းတင်းမိူင်း ၵႂႃႇမၢင်ႉသိုၵ်းမၢၼ်ႈၵေႃႈ ဢမ်ႇပႆႇပေႉ ပေႃးတႆးႁဝ်းတိုၵ်ႉၵွတ်ႇၵႆႇပႂ်ႉတူၺ်းၶဝ်ယူႇ ဢမ်ႇပေႉလႆႈ။ တႆးႁဝ်းၼႆႉ ၵႂႃႇႁဵတ်းသိုၵ်းတင်းၸိူဝ်ႉတင်းၶိူဝ်း တၢင်ႇၸၢဝ်းၶိူဝ်း ဢမ်ႇလုၵ်ႉၶိုၼ်ႈတိုၵ်း တၢင်ႇၸၢဝ်းၶိူဝ်းယူႇ ၵွတ်ႇၵႆႇပႂ်ႉတူၺ်းၵေႃႈ တႆးၵေႃႈ ဢမ်ႇၸၢင်ႈပေႉသိုၵ်းမၢၼ်ႈလႆႈၶႃႈ။ ၸင်ႇလႆႈဝႃႈ တႃႇတေၵႅတ်ႇၶႄၸိုင်ႈမိူင်းၼိုင်ႈလုၵ်ႈၵၼ်ဝႃႈၼၼ်ႉ မၼ်းလူဝ်ႇလႆႈႁဵတ်းသိုၵ်းၽွမ်ႉႁူမ်ႈၵၼ်သေလႄႈ တပ်ႉသိုၵ်းၵႅတ်ႇၶႄၸိုင်ႈမိူင်းႁဝ်းၼႆႉ မၼ်းလူဝ်ႇလႆႈမီးၶႃႈၼႃႇ။ မိူဝ်ႈလဵဝ်ၼႆႉ ႁဝ်းမီးတပ်ႉသိုၵ်းၵေႃႈ ၵႅတ်ႇၶႄၸိူဝ်ႉၶိူဝ်းၵဝ်ၼႆႉ မၼ်းဢမ်ႇၸႂ်ႈၵႅတ်ႇၶႄလႆႈၶႃႈလူး။ ပေႃးမၢၼ်ႈဢဝ်ၶိူင်ႈမိၼ်ႁႆႇမႃးၼႆ မၼ်းဝႃႈၶိူဝ်းၽႂ်ၶိူဝ်းမၼ်း မၼ်းဢမ်ႇၸႂ်ႈတေႃႇလွၵ်ႇၶႃႈလႄႈၼႃႇ။ ၺႃးၵိၼ်ၼႆႉတီႈၶႃႈ ဢမ်ႇၸၢင်ႈပၢႆႈၵႂႃႇတၢင်းလႂ်ၼႃႇ။ ဢၼ်လွတ်ႈၵေႃႈလွတ်ႈ ႁဵတ်းမၢၵ်ႇၶၢမ်လွတ်ႈႁူးၶူၵ်ႉယဝ်ႉၼႃႇ ဢမ်ႇလွတ်ႈၵေႃႈၼမ်။ ၸင်ႇဝႃႈ တႃႇတေႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇၼႆ မိူၼ်ၸိူင်ႉၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ႁႂ်ႈပေႃးဝႃႈ ၵဝ်မီးငိုၼ်းဢႃႈ ၵဝ်တေမိူဝ်းႁဵတ်းႁိူၼ်းႁဵတ်းယေးႁေ ၵဝ်တေမိူဝ်းႁဵတ်းႁေ သွင်ထၢပ်ႈ သၢမ်ထၢပ်ႈ သၢမ်ထၢပ်ႈၼႆၼႆႉ တေမီးၽႂ်ႁတ်းႁဵတ်းၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႃႇ။ မိူၼ်တင်းဝႃႈ ငိုၼ်းမိူဝ်းၵွင်ႈပႅတ်ႈၵေႃႈ ၵမ်းဝႃႈ ပိူၼ်ႈလိုင်ႈၵၼ်ၶိုၼ်းဢဝ် မၢင်ၵၼ်ၶိုၼ်းဢဝ် မၢၵ်ႇလူင်ပွႆႇၶိုၼ်းဢဝ်ၼႆ ပႅတ်ႈငိုၼ်းမၼ်းၵေႃႈ ငိုၼ်းဢႃႈ ၽင်လိၼ်ၵေႃႈ မၼ်း